ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ ႁေႃးဝႆႉမိူဝ်ႈဝၼ်းထီႉ 29 လိူၼ်ၸၼ်ႇၼဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ၊ ပီၶရိတ်ႉ 2024။ ႁေႃးဝႆႉတီႈ ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵၼ်ႈဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼၼ်ႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇတုၵ်ႉ ၽွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆႉ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၼႆၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တႄႇဝႃႈ ပေႃးမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈတၢႆ၊ ပေႃးမၼ်းဢွၵ်ႇယဝ်ႉၼႆ မၼ်းၶဝ်ႈၵေႃႈတၢႆ၊ ပေႃးပွင်းယဝ်ႉၼႆ မၼ်းဝႅပ်ႈၵေႃႈတၢႆ၊ ပေႃးဝႅပ်ႈယဝ်ႉၼႆ မၼ်းပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ တၢင်းလင်ပူၼ်ႉမႃးၵေႃႈပဵၼ်ၼၼ်ၼႃႇ၊ တၢင်းၼႃႈၼၼ်ႉၵေႃႈ တေလႆႈတၢႆယဝ်ႉ တေလႆႈၵိူတ်ႇထႅင်ႈ။ ၵေႃႈတေဢမ်ႇပူၼ်ႉလွင်ႈတၢင်းတုၵ်ႉၶလႆႈပွၵ်ႈၼၼ်ႉ။ သွင် ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပိူဝ်ႈႁဝ်းၶႂ်ႈပူၼ်ႉတုၵ်ႉၶ၊ ၶႂ်ႈပူၼ်ႉတုၵ်ႉၶၵေႃႈ တေလႆႈႁူႉၸၵ်းတုၵ်ႉၶ။ ပေႃးဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈႁပ်ႉတုၵ်ႉၶၼႆၵေႃႈ တေတုၵ်ႉၶတိၵ်းတိၵ်းဢႃႈ။ ဢမ်ႇပူၼ်ႉလႆႈတၢင်းတုၵ်ႉၶၼႆႉ။ ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈဢဝ်ၸဵပ်း ၵေႃႈတေတုၵ်ႉၶတိၵ်းတိၵ်းဢႃႈ၊ တေလႆႈၸဵပ်းတိၵ်းတိၵ်းဢႃႈ။ ပေႃးၵႆႉႁၼ်ၸဵပ်း ၵႆႉႁူႉၸဵပ်း ၵႆႉႁပ်ႉၸဵပ်း ၵႆႉဝၢင်းၸဵပ်း ပဵၼ်ဢၼတ်ႉတလႆႈၼႆၵေႃႈ ႁဝ်းတေယူႇၸွမ်းမၼ်းလႆႈ။ ၵႆႉႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ယွမ်းႁပ်ႉတုၵ်ႉၶလႄႈ ဝၢင်းတုၵ်ႉၶ ပဵၼ်ဢၼတ်ႉတလႆႈၼႆၵေႃႈ ႁဝ်းတေပူၼ်ႉတႄႉ တုၵ်ႉၶၼႆႉ။ ၸင်ႇဝႃႈ ပၢႆၸၢင်ႉၶဝ်ၸူးငႃးမၼ်းၼၼ်ႉ ပေႃးၵႂႃႇၺႃး ၸၢင်ႉယႂ်ႇၸၢင်ႉလူင် လႅၼ်ႈလိုပ်ႈလမ်းႁဝ်းၼၼ်ႉ ယႃႇပေပၢႆႈဝႃႈ။ ပေႃးပၢႆႈၵေႃႈတၢႆဢႃႈ။ ပေႃးႁဝ်းၶဝ်ႈၵႂႃႇႁၵ်း ၵႂႃႇယၢပ်ႇလႆႈငႃးမၼ်းၼႆႉ မၼ်းတေၵိုတ်းဝႃႈ ဢမ်ႇၸၢင်ႈႁဵတ်းသိုဝ်ႈ။ မၼ်းႁၵ်းၼႃႇၼႆႉ ပဵၼ်ငႃးမၼ်းဝႃႈ ၸၢင်ႉၼႆႉ။ ပေႃးၵႂႃႇယၢပ်ႇလႆႈငႃးမၼ်းၼႆၵေႃႈ ငၢဝ်းငႃးမၼ်းၼႆၵေႃႈ မၼ်းၵိုတ်းပႅတ်ႈၵမ်းလဵဝ်ဝႃႈ။ မိူၼ်ၼၼ်ၼႃႇ။ ပေႃးႁဝ်းၵႂႃႇသၢဝ်ႁႃႁဵတ်ႇ ႁၢၵ်ႈငဝ်ႈမၼ်းယဝ်ႉၵေႃႈ ဢၼ်ၼႆႉပိူင်ၼိုင်ႈ။ ၵမ်းၼႆႉ ထႅင်ႈပိူင်ၼိုင်ႈသမ်ႉ တေလႆႈဝႆႉၸႂ်မိူၼ်ၼင်ႇ ၶုၼ်သၢင်ႇသီႈဝႃႈ။ ၶုၼ်ၽိင်ႈထုင်းၶွင်ၶုၼ်သၢင်ႇသီႈၼႆႉ ပေႃးဢဝ်ၼႂ်းသတ်းသီႇတိၼ် သတ်းယႂ်ႇသတ်းလူင် ဢၼ်ယူႇၼႂ်းထိူၼ်ႇၼႂ်းပႃႇၼႆႉ ဢၼ်ပဵၼ်ၸဝ်ႈထိူၼ်ႇၸဝ်ႈပႃႇ ပဵၼ်ၸဝ်ႈၶွင်သတ်းတင်းမူတ်းတင်းသဵင်ႈၼႆႉ ပဵၼ်သၢင်ႇသီႈဝႃႈ။ ပဵၼ်ၶုၼ်သၢင်ႇသီႈၼႆႉ ပဵၼ်ၸဝ်ႈမၼ်းဢဝ်ဝႃႈ မဵဝ်းဢၼ်သတ်းသီႇတိၼ်ၼႆႉ။ မဵဝ်းဢၼ်သတ်းသွင်တိၼ်ၼႆႉ သမ်ႉပဵၼ်ၼူၵ်ႉႁင်းသႃႇဝႃႈ၊ ၼူၵ်ႉႁင်းသႃႇပဵၼ်ၶုၼ်ဝႃႈ။ မိူဝ်ႈပထမ တၢင်းပိူၼ်ႈမီးၼႃႇ မိူဝ်ႈၵပ်း ပထမၵမ်ႇၽႃႇတႄႇၼႆႉ လိူၵ်ႈၶုၼ်ၵၼ်ဝႃႈ။ မိူဝ်ႈလူဝ်ႇငဝ်ႈမႃးတႄႉ ပိူၼ်ႈလိူၵ်ႈသင်ၼႃႇ၊ ပိူၼ်ႈလိူၵ်ႈၼူၵ်ႉၵဝ်ႉဢႃႈ။ ဢဝ်ၼူၵ်ႉၵဝ်ႉပဵၼ်ၶုၼ်ဝႃႈ။ ၵမ်းၼႆႉ ၵႃလမ်သမ်ႉၽွမ်ႉၵၼ်ၼႆလႄႈ ၶုၼ်ႁဝ်းၼႆႉ မၼ်းလီၵူဝ်ၼႃႇၼႆဝႃႈ၊ တႃၵေႃႈယႂ်ႇယႂ်ႇ ၼႃႈၵေႃႈမူၼ်းမူၼ်းၼႆ သဵင်ႁွင်ႉၵေႃႈဢမ်ႇလီထွမ်ႇဝႃႈ၊ မၼ်းၵိုင်ႇတၢၼ်ႇပဵၼ်ၶုၼ်ၼူၵ်ႉႁဝ်းၼႆဝႃႈ။ ၶဝ်ၸူၼ်းၵၼ်ၽွမ်ႉႁႂ်ႈပျႃးသၼ်ႇတႃႉၼင်ႇၵဝ်ႇဝႃႈ။ မိူဝ်ႈပထမၵမ်ႇၽႃႇတႄႇၼႆႉ ဢမ်ႇဢဝ်ၼႆဝႃႈ။ ၶုၼ်ၼူၵ်ႉၵဝ်ႉၼႆႉ ဝႃႈၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်မႃးၼႆ ၼူၵ်ႉၵဝ်ႉၼႆႉ ၵႃလမ်ၼႆႉ ၶဝ်ဢမ်ႇမႅၼ်ႈၵၼ်သေပွၵ်ႈဝႃႈ။ တူၺ်းလူး ဢၼ်ၼႆႉမၼ်းမီးပိုၼ်းမၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းလႄႈ ရႁၢၼ်းၶဝ်သမ်ႉ ၵႂႃႇႁၼ်ၼူၵ်ႉၵဝ်ႉ ႁႃႈလမ်းလိုပ်ႈၵႃၼႆႉ ၶဝ်ၽွမ်ႉၵၼ်ၼႃႇဝႃႈ ပဵၼ်ႁႃႈတူဝ် 10 တူဝ်ၼႆႉ သၵ်းဢဝ်ၶူၼ်ၼႆႉ ပေႃးလူၼ်ႇမၢင်တူဝ်ၵေႃႈ ပေႃးတူၵ်းမႃးတၢႆဝႃႈ။ ၼူၵ်ႉၵဝ်ႉလမ်းပၼ်ၵႃလမ်ၼၼ်ႉ ၵႃလမ်ဝႃႈ မၼ်းၶႂ်ႈႁဵတ်းၶုၼ်ၼၼ်ႉၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ပိူၼ်ႈသမ်ႉလိူၵ်ႈၼူၵ်ႉႁၢင်ႇသႃႇဝႃႈ။ ၵွပ်ႈပိူဝ်ႈၼူၵ်ႉႁၢင်ႇသႃႇၼႆႉ ဝိၼ်ၾႆးၼႃႇ၊ ၽြႃးပဵၼ်ၸဝ်ႈႁဝ်းၵေႃႈ လႆႈပဵၼ်ၼူၵ်ႉႁၢင်ႇသႃႇၼင်ႇၵဝ်ႇ၊ ပဵၼ်ၶိူဝ်းၼႂ်းၼူၵ်ႉႁၢင်ႇသႃႇ၊ ယၢမ်ႈပဵၼ်ၼူၵ်ႉႁၢင်ႇသႃႇ။ ပေႃးဝႃႈၼူၵ်ႉဢၼ်တူဝ်မီးပိၵ်ႇ တူဝ်သွင်တိၼ်မီးပိၵ်ႇၼႆႉ ၶုၼ်မၼ်းၼႆႉ ပဵၼ်ၼူၵ်ႉႁၢင်ႇသႃႇဝႃႈ၊ တူဝ်ဢၼ်သီႇတိၼ်ၼႆႉ ပဵၼ်ၶုၼ်သၢင်ႇသီႈဝႃႈ။ လႄႈၵေႃႈ ဝႃႈၶုၼ်သၢင်ႇသီႈၼႆႉ သဵင်မၼ်းၵေႃႈယႂ်ႇ သဵင်မၼ်းၵေႃႈလူင်၊ မၼ်းဢမ်ႇၵူဝ်ၽႂ်ဝႃႈ သၢင်ႇသီႈၼႆႉ။ ပေႃးမၼ်းလႆႈႁွင်ႉၵႂႃႇၼႆ သတ်းတူဝ်ထိူၼ်ႇၼႆႉ ပေႃးသၼ်ႇၵႂႃႇမူတ်းမူတ်းဝႃႈ၊ သဵင်မၼ်းၼၼ်ႉ မၼ်းၵွင်ႈၼႃႇ မၼ်းယႂ်ႇၼႃႇဝႃႈ။ ၵွပ်ႈပိူဝ်ႈၼၼ်ၼႆ ပိူၼ်ႈလိူၵ်ႈဢဝ်ပဵၼ်ၶုၼ်သၢင်ႇသီႈၼႆႉ ပဵၼ်ဢၼ်ၶုၼ်ဢၼ်တူဝ်သီႇတိၼ်ဝႃႈ၊ သွင်တိၼ်ၼႆႉ ပဵၼ်ၼူၵ်ႉႁၢင်ႇသႃႇဝႃႈ။ ၵွပ်ႈပိူဝ်ႈသင်လႃႇ ဢဝ်လွင်ႈတၢင်းဢၼ်ၼႆႉမႃးလၢတ်ႈၼႄၼႆ ၵွပ်ႈပိူဝ်ႈဝႃႈ ၶုၼ်သၢင်ႇသီႈၼႆႉ ၽိင်ႈထုင်းမၼ်းၼႆႉ မိူၼ်ၼင်ႇပူႇမူးသိူဝ်း ယိင်းၵၢင်ႇ ပၵ်းၶဝ်မႃးယဝ်ႉၼႆ မၼ်းဢမ်ႇၵူဝ်ၵၢင်ႇဝႃႈ၊ မၼ်းတေသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းဝႃႈ။ ဢၼ်တေႁဵတ်းႁႂ်ႈၵၢင်ႇၼႆႉ ႁဵတ်းႁႂ်ႈပိုၼ်ႉၵၢင်ႇ မႃးၼႆႉ မၼ်းလုၵ်ႉတီႈလႂ်မႃးၼႆႉ မၼ်းမုင်ႈတူၺ်းဝႃႈ သၢင်ႇသီႈၼႆႉ ဢေႃႈ မၼ်းမီးၵူၼ်းယိင်းမႃးၼႆ ၼႆဝႃႈ။ မၼ်းၵေႃႈလႅၼ်ႈၶဝ်ႈၸူးတိၵ်းတိၵ်းဝႃႈ။ ပေႃးမၼ်းတေၼႄဝႃႈ ဢၼ်ၵၢင်ႇၼႆႉ ႁဵတ်းႁႂ်ႈမၼ်းၸဵပ်းၼႆၼႆႉ မၼ်းတေတၢႆလၢႆလၢႆၼၼ်ႉၼႃႇ။ မၼ်းၸင်ႇတေသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႆလႄႈ ဢေႃႈ ဢၼ်တီႈၵၢင်ႇၼႆႉ လုၵ်ႉမႃးၼႆႉ ပဵၼ်တီႈလႂ်ၼႃႇ။ ဢေႃႈ ပဵၼ်ပူႇမူးသိူဝ်း ပဵၼ်ပူႇပႁၢၼ်းပႃႇ။ မၼ်းၵေႃႈလႅၼ်ႈၶဝ်ႈၵႂႃႇတီႈၵၢင်ႇ ၶႂ်ႈယိင်းၵိူဝ်ယိင်းဢႃႈ။ မိူဝ်ႈၵၸူဝ်ႈမၼ်းပႆႇတၢႆၼၼ်ႉၵေႃႈ တေႃႇထိုင်မၼ်းပေႃးၵႂႃႇႁၼ်ၵူၼ်းယိင်းမၼ်းယဝ်ႉၵေႃႈ မၼ်းၵေႃႈဝၵ်ႉဢဝ်ၵၢင်ႇၼၼ်ႉၼႆလႄႈ ၵေႃႈဝၵ်ႉဢဝ်ပူႇမူးသိူဝ်းၼၼ်ႉလႄႈ ၶူပ်းပူႇမူးသိူဝ်းတၢႆပႅတ်ႈ။ ပေႃးပူႇမူးသိူဝ်းတၢႆပႅတ်ႈယဝ်ႉၼႆၵေႃႈ မၼ်းလႆႈၵတ်းယဵၼ်ယဝ်ႉဝႃႈ ၶုၼ်သၢင်ႇသီႈၼႆႉ။ ဢၼ်ႁဝ်းမႃးႁႃတြႃးၵၼ်ၼႆႉၵေႃႈ ဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈဝႃႈ ဢၼ်ၸဵပ်းဢၼ်ၵႅၼ်ႇတီႈမၼ်းပဵၼ်ယူႇၼၼ်ႉ မၼ်းပဵၼ်ၽွၼ်းဢၵျူဝ်း ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ။ ဢၼ်တီႈႁဝ်းမီးလွင်ႈတၢင်းႁၼ်ၽိတ်းယုမ်ႇၽိတ်းဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ဢတ်ႉတတိတ်ႉထိ ပဵၼ်ဢၵျွင်းမၼ်းၼႃႇ။ ဢၼ်ၸဵပ်းၼႆႉ ဢမ်ႇၸႂ်ႈဝႃႈပဵၼ်ဢၵျွင်းမၼ်း၊ မၼ်းပဵၼ်ဢၵျူဝ်းမၼ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ မီးတီႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ၵူၺ်းၵႃႈ ၶႂ်ႈပဵၼ်ႁိုဝ်ၵေႃႈယဝ်ႉယႃႇ၊ ပဵၼ်ၵဝ် ဢမ်ႇပဵၼ်ၵဝ်ၼႆသေတႃႉၵေႃႈယဝ်ႉယႃႇ။ ၼႂ်းၶၢဝ်းတၢင်းတီႈဢၼ်ႁဝ်းၼင်ႈတြႃးၵႂႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပေႃးႁဝ်းဢမ်ႇၽိုၼ်ႉၵေႃႈယဝ်ႉ မၼ်းတိုၼ်းသၢၼ်ၶတ်းၵၼ်ယူႇဢႃႈ ၼႂ်းၸႂ်လိုၵ်ႉလိုၵ်ႉတႄႉ။ ပဵၼ်ႁဝ်း မၢင်ပွၵ်ႈၵေႃႈပဵၼ်ႁဝ်း မၢင်ပွၵ်ႈၵေႃႈဢမ်ႇပဵၼ်ႁဝ်း၊ မၢင်ပွၵ်ႈၵေႃႈဢၼတ်ႉတလႆႈယူႇ မၢင်ပွၵ်ႈၵေႃႈဢၼတ်ႉတဢမ်ႇလႆႈ။ ၵူၺ်းၵႃႈ ဢမ်ႇလႆႈယူႇသေတႃႉၼႆၵေႃႈ လၢႆးၼင်ႈႁဝ်းၼႆႉ ပေႃးႁဝ်းဢမ်ႇၽိုၼ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်။ မၼ်းၵေႃႈၵႃႈလႆႈယွမ်းၸူးႁဝ်းဢႃႈ၊ မၼ်းၵေႃႈၵႃႈလႆႈမႃးႁႃႁဝ်းဢႃႈ။ ဢၼ်ၼႆႉ မၼ်းပဵၼ်ၶေႃႈလမ်ႇလွင်ႈဝႃႈ။ ပေႃးဝႃႈမၼ်းၵိူတ်ႇၶိုၼ်ႈမႃး ပေႃးႁဝ်းဢမ်ႇၼိုင်ၽိုၼ်ႉ တူင်ႉၶၢႆႉ ဢမ်ႇယၢႆႈ သူၼ်းၾႆးယူႇတိၵ်းတိၵ်း ၼင်ႇႁိုဝ်လႄႈ ၾႆးမၼ်းတေလုၵ်ႉၼၼ်ႉ မၼ်းလိူဝ်ဢမ်ႇၶၢမ်ႇလႆႈဝႃႈ၊ မၼ်းတိုၼ်းတေၵွႆပႅတ်ႈဝႃႈ။ ဢၼ်တီႈဢၼ်ႁဝ်းဝႃႈ ပေႃး ပေႃးႁဝ်းတူၺ်းတူၺ်းၵႂႃႇ မၼ်းမိူဝ်ႈလူႇလႄႈ ဢၼတ်ႉတယူႇ။ ႁဵတ်းၵႂႃႇႁဵတ်းမႃးၼႆႉ ပေႃးမၼ်းၸဵပ်းမၼ်းၵႅၼ်ႇမႃး ႁဝ်းၶႂ်ႈၼိုင်ဢဝ်ၼႃႇ၊ ႁဝ်းၶႂ်ႈၽိုၼ်ႉဢဝ်ၼႃႇ။ ၽိုၼ်ႉသၢႆႉၵေႃႈၸဵပ်း ၽိုၼ်ႉၶႂႃၵေႃႈၸဵပ်း ဝိၼ်ႇတၢင်းသၢႆႉၵေႃႈၸဵပ်း ဝိၼ်ႇတၢင်းၶႂႃၵေႃႈၸဵပ်း။ ဢၼ်ၼႆႉပွင်ႇဝႃႈ မၼ်းတိုၵ်ႉပဵၼ်ဢတ်ႉတၼၼ်ႉၼႃႇ။ ယင်းယုမ်ႇၽိတ်းဝႃႈ ပဵၼ်ၶႃၵဝ်တိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇမီးၶႃၵဝ်ၵေႃႈ တိူင်းမၼ်းၼႃႇ၊ မၼ်းၶႂ်ႈႁၵ်း ပွႆႇမၼ်းႁၵ်း၊ မၼ်းၶႂ်ႈၸဵပ်းၵေႃႈ ပွႆႇမၼ်းၸဵပ်းဝႃႈ ၵဝ်ဢမ်ႇၽိုၼ်ႉၼႃႇ။ ဢၼ်ၼၼ်ႉ ၸင်ႇလႆႈႁွင်ႉဝႃႈ ပဵၼ်ဢၼတ်ႉတတႄႉ။ တေလႆႈဝႆႉၸႂ် မိူၼ်ၼင်ႇၶုၼ်သၢင်ႇသီႈဝႃႈ။ ၵေႃႈၼႆ သွင်မႃးၼႆႉ ယႃႇပေဝႆႉၸႂ် မိူၼ်ၼင်ႇမႃဝႃႈ။ မႃၼႆႉ ပဵၼ်ႁိုဝ်ၼႆ ဢဝ်လုၵ်ႈဢၼ်ဝိုတ်ႉသႂ်ႇႁူဝ်ဝႃႈ။ ၵူၼ်းဢဝ်လုၵ်ႈဢၼ်ဝိုတ်ႉ မႃၼႆႉ မၼ်းၸၢမ်းမၼ်းႁၢႆႉၼႃႇ။ မၼ်းၶီႈႁဝ်ႇၶီႈၶူပ်းပိူၼ်ႈၼႃႇဝႃႈ မႃၼႆႉ။ တေလႆႈႁဵတ်းၸိူင်ႉႁိုဝ် ႁႂ်ႈမၼ်းယဵၼ်ငႄႈ၊ တေလႆႈႁဵတ်းၸိူင်ႉႁိုဝ် မၼ်းတေဢမ်ႇၸၢင်ႈၶူပ်းၼႆၼႆႉ။ မၼ်းၸင်ႇတေၵိၼ်ၼိူဝ်ႉၵိၼ်သင်မၼ်းယဝ်ႉလႄႈ ၵိုတ်းလုၵ်ႈဢႃႈ ၵမ်းၼႆႉ။ လုၵ်ႈလဵၵ်ႉလုၵ်ႈယႂ်ႇၼႃႇ ႁဝ်းဝႃႈၼေႃႈ။ ပေႃးပဵၼ်ၼၼ်ၼႃႇ ပေႃးၵႂႃႇ ပေႃးမၼ်းႁႃႁဝ်ႇမႃးယဝ်ႉၼႆ ဢဝ်လုၵ်ႈမၼ်းဝိုတ်ႉသႂ်ႇႁူဝ်ဝႃႈ။ ပေႃးဝိုတ်ႉသႂ်ႇႁူဝ်ၼႆ မၼ်းႁွင်ႉဢႃႈ ၵမ်းၼႆႉ။ ၶၢၼ်ၸႂ်ၵေႃႈၶၢၼ်ၸႂ် မၼ်းၸႂ်လမ်ၼႃႇဝႃႈ ဢလူဝ်း လုၵ်ႈၼႆႉမႃး ဝၢင်းပၼ်ႁူဝ်ၵဝ်ၼႆႉ ၵဝ်တေၵႂႃႇၶူပ်းပၼ်မၼ်းၵွၼ်ႇၼႆဝႃႈ မၼ်းၵႂႃႇၶူပ်းလုၵ်ႈဝႃႈၼႆ။ ၸႂ်လမ်ၵေႃႈၸႂ်လမ် ဝၢၼ်ၵေႃႈသမ်ႉဝၢၼ်ၼႃႇ မၼ်းၶူပ်းၺႃးလုၵ်ႈၵေႃႈၼႃႇ။ မၼ်းၵေႃႈထၢင်ႇဝႃႈ လုၵ်ႈၼႆႉႁဵတ်းႁႂ်ႈမၼ်းၸဵပ်းဝႃႈ မၼ်းၵေႃႈၶူပ်းလုၵ်ႈဢႃႈ တိုၼ်းၸႂ်လမ် တိုၼ်းၵိၼ်ၸွမ်းၼၼ်ႉၼႃႇ။ တီႈတႄႉ ဢၼ်ဝိုတ်ႉႁႂ်ႈမၼ်းၸဵပ်းၼႆႉ မၼ်းပဵၼ်ၵူၼ်း မီးဢၼ်ဝိုတ်ႉပၼ်မၼ်း မၼ်းဢမ်ႇႁူႉ မၼ်းသမ်ႉထၢင်ႇဝႃႈ လုၵ်ႈၼႆႉ ၵွပ်ႈပိူဝ်ႈလုၵ်ႈလႄႈ ႁဵတ်းႁႂ်ႈႁူဝ်မၼ်းၸဵပ်းဢႃႈ။ မၼ်းပဵၼ်ၼၼ်ၼႃႇ။ မၢင်ၽွင်ႈမၢင်ပွၵ်ႈ ပေႃးႁဝ်း သတိပိင်ႇၺႃႇႁဝ်း လုတ်ႈၵႂႃႇၼႆၼႆႉ မၢင်ၽွင်ႈမၢင်ပွၵ်ႈ ႁဝ်းထၢင်ႇဝႃႈ ၵိလေႇသႃႇၼႆႉ မၼ်းမီးတီႈတိၼ်ဢေႃႈ၊ ၵိလေႇသႃႇၼႆႉ မၼ်းမီးတီႈမိုဝ်းဢေႃႈ၊ ၵိလေႇသႃႇၼႆႉ မၼ်းမီးတီႈၵူၼ်ႈဢေႃႈ၊ ၵိလေႇသႃႇၼႆႉ မၼ်းမီးတီႈဢႅဝ်ဢေႃႈ၊ ၵိလေႇသႃႇၼႆႉ မၼ်းမီးတီႈမၢၵ်ႇႁူဝ်ၸႂ် တီႈယူႇဝႆႉၼႃႈဢူၵ်းၼႆႉဢေႃႈ ၼႆ။ မၼ်းမိူၼ်ၼၼ်ဝႃႈ။ ၸၢင်ႈမေႃပဵၼ်ၸိူင်ႉၼၼ်ဝႃႈ။ ဢတ်ႉတၼႆႉ မၼ်းမိူၼ်ႁိုဝ် ၽူၼ်ဢၵျူဝ်းတုၵ်ႉၶ။ ပေႃးႁဝ်းၵႂႃႇဢဝ်တီႈၽူၼ်ဢၵျူဝ်းတုၵ်ႉၶၼႆႉ မၼ်းမိူၼ်ၼင်ႇ မိူၼ်မႃတီႈဢၼ်ဢဝ်လုၵ်ႈဝိုတ်ႉသႂ်ႇႁူဝ်မၼ်းၼႆႉ မၼ်းသမ်ႉထၢင်ႇဝႃႈ လုၵ်ႈႁဵတ်းႁႂ်ႈႁင်းမၼ်းဝႃႈ။ ဢဝ်ၼႆႉ ဢၼ်ၼႆႉ ဢဝ်တီႈၽူၼ်ဝႃႈ ဢဝ်တီႈဢၵျူဝ်းဝႃႈ ဢဝ်တီႈဢၵျူဝ်းတုၵ်ႉၶဝႃႈ။ ၸင်ႇဝႃႈ မၢင်ၽွင်ႈမၢင်ပွၵ်ႈ တီႈဢၼ်ႁဝ်းယၢမ်ႈၽိုၵ်းမႃး ႁဝ်းၵႂႃႇမႃးၸဵပ်း မႃးသႅပ်ႇ မႃးၵႅၼ်ႇ လူၺ်ႈဢမ်ႇမီးပိင်ႇၺႃႇ ဢဝ်သတိၼမ်းၼႃႈလႄႈ ဢမ်ႇဢဝ်ၺၢၼ်ႇပိင်ႇၺႃႇတတ်းၼႆႉ မၼ်းမိူၼ်ၼင်ႇ ႁဝ်းၵႂႃႇလပ်းတီႈၽူၼ်ဢၵျူဝ်းမၼ်းဝႃႈ မၼ်းလပ်းတီႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈၼၼ်။ ဢၼ်ၼႆႉၵေႃႈ ပိူင်ၼိုင်ႈဝႃႈ။ ၵမ်းၼႆႉ ထႅင်ႈပိူင်ၼိုင်ႈသမ်ႉ မိူၼ်ၼင်ႇ ဢဝ်ၼူမ်းတီႈၶဝ်ဝူဝ်းဝႃႈ မၼ်းၵေႃႈဢဝ်တီႈတဝ်ႈမၼ်းဝႃႈ။ မၼ်းၵေႃႈပဵၼ်လုမ်းလႃး ပဵၼ်ၵူၼ်းလဵင်ႉဝူဝ်း ၵူၺ်းၵႃႈသမ်ႉၵႂႃႇဢဝ်ၼမ်ႉၼူမ်း သမ်ႉၵႂႃႇဢဝ်တီႈၶဝ်မၼ်းဝႃႈ။ ႁဵတ်းၸိူင်ႉၵေႃႈ ဢမ်ႇၸၢင်ႈဢဝ်လႆႈဝႃႈၼၼ် ၵႂႃႇၺႃးတီႈၶဝ်မၼ်းၼၼ်ႉ။ ၶွင်ဝႃႈၼူမ်းမၼ်းမီးတီႈၶဝ်လူး။ ဢၼ်ၼၼ်ႉၵႂႃႇဢဝ်တီႈၽူၼ်ဢၵျူဝ်းမၼ်းဝႃႈ။ ဢၼ်ၼႆႉၵေႃႈၸၢင်ႈပဵၼ် တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ဢၼိၸ်ႉၸၼၼ်ႉၼႃႇ။ ပေႃးႁဝ်းၵႂႃႇတူၺ်း ဢၼိၸ်ႉၸ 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 တုၵ်ႉၶပဵၼ်ႁိုဝ် ဢၼတ်ႉတပဵၼ်ႁိုဝ် ႁဝ်းၵေႃႈဢမ်ႇႁူႉ။ ႁဝ်းၵႂႃႇတူၺ်းသၽႃႇဝပဵၼ်လူႉ ပဵၼ်လူႉ ပေႃးမၼ်းသိုပ်ႇၵၢၼ်ႁဵတ်းၵႂႃႇတၢင်းၼႃႈၼႆၵေႃႈ မၼ်းမိူၼ်ၼင်ႇ ၵႂႃႇဢဝ်ၼမ်ႉၼူမ်းတီႈၶဝ်ဝူဝ်းဢႃႈ။ မၼ်းမိူၼ်ၼၼ်ဝႃႈ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးတေလႆႈၵိၼ်ၼမ်ႉၼူမ်းဝူဝ်းၼၼ်ႉ တေလႆႈဢဝ်ၼူမ်းတီႈတဝ်ႈမၼ်း ဢဝ်တီႈတဝ်ႈဝူဝ်း ၸင်ႇတေလႆႈၵိၼ်ၼမ်ႉၼူမ်းမၼ်းဝႃႈ။ ၼၼ်ႉသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းဝႃႈ။ ၸင်ႇတေလႆႈၵိၼ်ၼမ်ႉၼူမ်းဝႃႈ ဢၼ်ၼၼ်ႉ။ ၵွပ်ႈပိူဝ်ႈၼၼ် လွင်ႈတၢင်းတီႈဢၼ်ႁဝ်းမေႃပွႆႇ မေႃၽႃႈ မေႃဝၢင်း တီႈဢၼ်ႁဝ်းမေႃၸုၼ်ႉၼၼ်ႉ ပေႃးၸုၼ်ႉၸပ်းလၢႆးမၼ်းၵေႃႈ သမ်ႉပႆႇၸႂ်ႈဝႃႈ တေလႆႈမေႃၸုၼ်ႉၸပ်းလၢႆးမၼ်း။ ၸဵပ်းၵေႃႈ မၼ်းပဵၼ်ၵၢၼ်မၼ်းၵူၺ်း။ ႁဝ်းလူဝ်ႇႁူႉ ဢၼ်ၸဵပ်းၼႆႉ မၼ်းပဵၼ်ၸႂ်ဝေႇတၼႃႇ တီႈႁပ်ႉဢဝ်ယူႇၼၼ်ႉ။ ယဝ်ႉၵေႃႈ ဝၢင်းႁႂ်ႈပဵၼ်ဢၼတ်ႉတ။ မၢင်ၽွင်ႈမၢင်ပွၵ်ႈ ပေႃးမၼ်းတိူဝ်ႉၸၼ်ႁဝ်းၵႂႃႇၼႆ ပိင်ႇၺႃႇႁဝ်းမၼ်းၵိုတ်းပႅတ်ႈလႄႈ ဢဝ်သတိႁဝ်းႁႅင်းပူၼ်ႉၵႂႃႇၵေႃႈ ဢမ်ႇလႆႈ။ မၼ်းၸၢင်ႈႁႄႉႁၵ်ႉတႃႇပိင်ႇၺႃႇႁဝ်းပႅတ်ႈ။ တီႈတႄႉတႄႉမၼ်းၼႆႉ ႁဝ်းမႃးၼင်ႈတြႃးဝိပသ်သၼႃႇၼႆႉ ၵွပ်ႈပိူဝ်ႈသင်လႃႇ ၵူၼ်းႁဝ်းၼႂ်းလေႃးၵၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇဢႃႈ။ ဢၼ်ႁဝ်းဝႃႈ ႁၵ်ႉပီႈႁၵ်ႉၼွင်ႉ ႁၵ်ႉဢၼ်ၼႆႉ ႁၵ်ႉဢၼ်ၼၼ်ႉၼႆႉ ႁဝ်းလႅၼ်ၵႄႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၵမ်းလဵဝ်ဢႃႈ။ ယွၼ်ႉပိူဝ်ႈသင်လႄႈပဵၼ်ၼၼ်ၼႆ မၼ်းတေမီးဢပုမ်ႇဢၼ်ၼိုင်ႈ။ မိူဝ်ႈၵူႈပွၵ်ႈပွၵ်ႈ မိူဝ်ႈပူၼ်ႉမႃးၼၼ်ႉ မီးဝၢၼ်ႈဝၢၼ်ႈၼိုင်ႈ ယူႇၼႂ်းထိူၼ်ႇၼႂ်းပႃႇ။ ၶဝ်ၵေႃႈ မီးပေႃႈမီးမႄႈ မီးလုၵ်ႈ မီးၽူဝ်မီးမေး ယဝ်ႉၵေႃႈ မီးလုၵ်ႈဢွၼ်ႇၼႆႉ ပေႃႈမႄႈသွင်ၵေႃႉ မီးမေး မီးၽူဝ်သွင်ၵေႃႉ သမ်ႉမီးလုၵ်ႈၼိုင်ႈၵေႃႉ။ ၵူၼ်းထဝ်ႈၵေႃႈ ယူႇပႂ်ႉႁိူၼ်းၼႆႉ ယူႇတူၺ်းႁိူၼ်း မၼ်းတေပဵၼ်ဝၢၼ်ႈပႃႇ ဝၢၼ်ႈထိူၼ်ႇၼိတ်ႉၼိုင်ႈၵႃႈႁဝ်းဝႃႈ။ ၽူဝ်တႄႉၵေႃႈ ပဵၼ်ၵေႃႉဢၼ်ၶဝ်ႈၵႂႃႇၼႂ်းပႃႇၼႂ်းထိူၼ်ႇ ၵႂႃႇႁႃၽိုၼ်းႁႃလူ ၵႂႃႇႁႃႁဵပ်းႁႃသင် ဢၼ်တီႈမၼ်းပဵၼ်ပႃႇလိုၵ်ႉလိုၵ်ႉၼၼ်ႉ မၼ်းၵေႃႈႁဵတ်းၸိူင်ႉၼႆလႄႈ ႁႃမႃးၵူႈဝၼ်းဝၼ်းၼႆႉ ၵေႃႈလႆႈမႃးၵူႈဝၼ်းဝႃႈ။ ဢဝ်မႃးပၼ်ၼႆႉ ႁႃၽိုၼ်းႁႃလူမႃးၼႆႉ ႁႃၶွင်ၵိၼ်ၶွင်ယမ်ႉ မၼ်းယူႇၼႂ်းထိူၼ်ႇၼႂ်းပႃႇ ဢဝ်မႃး ပေႃးဝႃႈမၼ်းတေပွၵ်ႈမႃးၼႆႉ ပေႃးဝႃႈမၼ်းႁၼ်မၼ်းယၢင်ႈဢွၵ်ႇမႃးၼႆၵေႃႈ ပဵၼ်မေးၼၼ်ႉၵေႃႈ ၼႅတ်ႈၵႂႃႇဢဝ်ၽႃႈၸဵတ်ႉမႃး ၼႅတ်ႈၵႂႃႇဢဝ်ၼမ်ႉမႃး မႃးသုၵ်ႈတိၼ် ၼႅတ်ႈသုၵ်ႈၼႃႈသုၵ်ႈသင်လႄႈ ဢဝ်ၽႃႈၸဵတ်ႉၸဵတ်ႉပၼ် တုၵ်ႉတၵ်ႉဝႃႈ ႁိူဝ်ႉၼႃႇယဝ်ႉ လိုဝ်ႈၵိုတ်းၵမ်းၼိုင်ႈလႄႈ ပေႃႈၵေႃႈမိူၼ်ၵၼ် မႄႈၵေႃႈမိူၼ်ၵၼ် လုၵ်ႈၵိုတ်းၵမ်းၼိုင်ႈၵွၼ်ႇလႄႈ ဢၼ်ၼႆႉ ႁဝ်းတေတူၺ်း ႁဝ်းတေၸွႆႈၵၼ်ၼၼ်ႉၵူၺ်း။ ၵေႃႉပဵၼ်ပေႃႈပဵၼ်မႄႈၵေႃႈ ထုၵ်ႇတူၺ်း လုၵ်ႈဢွၼ်ႇၵေႃႈတူၺ်း ၵေႃႉပဵၼ်မေးၵေႃႈ ထုၵ်ႇလီသႂ်ႇၽိုၼ်းသႂ်ႇသင် ထုၵ်ႇလီႁုင်ၶဝ်ႈ ႁဵတ်းၶဝ်ႈႁဵတ်းၽၵ်းၵေႃႈ ႁၢင်ႈႁႅၼ်းဝႆႉ။ ပိူၼ်ႈၵေႃႈ တၵ်ႉတၢင်းလီမၼ်း ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ၶွင်မၼ်းပဵၼ်ၵူၼ်းႁဵတ်းၵၢၼ်ၼေႃႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ မိူဝ်ႈၵူႈပွၵ်ႈဢႃႈ မိူဝ်ႈလဵဝ်ၵေႃႈ မၼ်းတေပဵၼ်ၵႂႃႇထႅင်ႈမဵဝ်းၼိုင်ႈဢႃႈ မိူဝ်ႈလဵဝ်တႄႉ။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၼၼ်ႉ ၶႂ်ႈၸႂ်ႉၵူၼ်းထဝ်ႈဢႃႈ ၵွပ်ႈပိူဝ်ႈဝႃႈ ၵၢၼ်မိူဝ်ႈလဵဝ်ၼႆႉ ၵၢၼ်လုၵ်ႈဢွၼ်ႇၼႆႉ မၼ်းၼမ်လိူဝ်သေၵူၼ်းထဝ်ႈဢႃႈ မိူဝ်ႈလဵဝ်ၼႆႉ။ ၵၢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉ မၼ်းၼမ်ၼႃႇလူး။ မၼ်းပဵၼ်ၵၢပ်ႈမၼ်းဢဝ်ၼႃႇ။ ဢၼ်ၼႆႉ ႁဝ်းဝႃႈလွင်ႈၵူႈပွၵ်ႈဢႃႈ မိူဝ်ႈပွၵ်ႈၼႆႉၵေႃႈ ဢဝ်ဝႆႉၵွၼ်ႇ။ ႁဝ်းဝႃႈလွင်ႈမိူဝ်ႈၵူႈပွၵ်ႈၼၼ်ႉ ပဵၼ်ၼၼ်ဝႃႈ။ မၼ်းၵေႃႈၸူမ်းၼႃႇဝႃႈ ၶွင်ဝႃႈမၼ်းပွၵ်ႈမႃးႁိူၼ်းၼႆႉ ဢၼ်ပိူၼ်ႈတေလႃႇတေထႃႉတေဝႃႈႁင်းမၼ်း ဝႃႈၵမ်းလီငၢမ်းၼႆႉ မၼ်းမီးၼႃႇ။ ပွၵ်ႈမႃးၵေႃႈ ပေႃႈမႄႈၵေႃႈ ႁပ်ႉတွၼ်ႈလီ၊ မေးၵေႃႈ ႁပ်ႉတွၼ်ႈလီ၊ ပေႃးမႃးႁၼ်ၼႃႈလုၵ်ႈၵေႃႈ တၢင်းႁိူဝ်ႉၵေႃႈ ႁၢႆမူတ်းဢႃႈ။ မၼ်းၵေႃႈပျေႃႇ ႁဵတ်းၸိူင်ႉၼႆ ၵူႈဝၼ်း ၵူႈဝၼ်းဝႃႈ ဝၼ်းလႂ်ဝၼ်းၼၼ်ႉ။ ပေႃးၽိုၼ်းသဵင်ႈၶွင်သဵင်ႈလူဝ်ႇ ၶဝ်ႈထိူၼ်ႇၵႂႃႇ တၢင်ႇၼႆႉ ၸဝ်ႉမႃးႁေႃႇၶဝ်ႈၵႂႃႇ။ ပေႃးလႃႈဝၼ်းမႃးၼႆ သမ်ႉဢဝ်ၽိုၼ်းဢဝ်လူဝ်ႇ ဢဝ်ၽၵ်းဢဝ်သင်ၼႆ ပွၵ်ႈမႃး ႁဵတ်းၸိူင်ႉၼႆ ၵူႈဝၼ်းဝၼ်း ယူႇၼႂ်းထိူၼ်ႇၼႂ်းပႃႇႁင်းၶဝ်ၼၼ်ႉ။ ၵမ်းၼႆႉ မီးဝၼ်းၼိုင်ႈၼႆႉ ၸင်ႇလႆႈၺႃးၸဝ်ႈရသေႉဝႃႈ။ ၸဝ်ႈရသေႉၵေႃႈ ယူႇတူၼ်ႈမႆႉငဝ်ႈမႆႉလႄႈ ယူႇၵတ်းၵတ်းယဵၼ်ယဵၼ် ႁင်းမၼ်းၼႃႇၼႃႇ။ မၼ်းၵေႃႈႁိူဝ်ႉတီႈပိူၼ်ႈ ၵႂႃႇၶဝ်ႈထိူၼ်ႇၶဝ်ႈပႃႇ ၵူႈဝၼ်းဝၼ်းၼႆႉၵေႃႈ ဢဝ်ႁႅင်းႁဵတ်းၵၢၼ်ၼႃႇၼေႃႈ၊ ဢမ်ႇဢဝ်ပိင်ႇၺႃႇႁဵတ်းၵၢၼ်ၼေႃႈ။ ဢဝ်ႁႅင်းႁဵတ်းၵၢၼ် မၼ်းၵေႃႈႁိူဝ်ႉ ႁိူဝ်ႉၵေႃႈ သတိ ပိူၼ်ႈၵေႃႈႁၵ်ႉမၼ်းလႄႈ မၼ်းၵေႃႈသမ်ႉႁၵ်ႉပိူၼ်ႈၼႆလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵေႃႈ ၵႃႈလႆႈႁဵတ်းတၢမ်ပူၼ်ႉတြႃးၸဝ်ႈၵဝ်ႇ တီႈဢၼ်လႆႈပဵၼ်ဝႆႉၼၼ်ႉ။ တၢင်းၼႆႉၵေႃႈ မၼ်းၵႂႃႇထၢမ်ၸဝ်ႈရသေႉဝႃႈ ဢလူဝ်း ၸဝ်ႈရသေႉႁဝ်းၼႆႉ ပေႉပျေႃႇ ပေႉမူၼ်ႈၼႆႉ ပေႉၵတ်းၵတ်းယဵၼ်ယဵၼ် မႃးယူႇတီႈၼႂ်းထိူၼ်ႇၼႂ်းပႃႇ ဢမ်ႇလူဝ်ႇလႆႈမီးသင် ၶုတ်းမၢၵ်ႇမႆႉႁူဝ်မၼ်းၵိၼ်ၵူၺ်း ၵေႃႈယမ်ႉလိူတ်ႇႁွၼ်ႉမႆႈသင် ယမ်ႉမိူၼ်ၼင်ႇဢသင်ႇ ၵတ်းၵတ်းယဵၼ်ယဵၼ်ၼႆႉ ၼင်ႈၵတ်းၵႅၼ်ႇယဵၼ်ယဵၼ် ဢၼ်ဢၢပ်ႇမီးၽိုၼ်းမီးၾႆး မိူၼ်ၶႃႈပႄႉၼႆႉ ပေႃးဢမ်ႇႁႃဝၼ်းၼိုင်ႈၼႆႉ ဢမ်ႇလႆႈ။ ၵေႃႈၵႃႈတေလႆႈႁႃၵူႈဝၼ်းၼေႃႈ ႁဵတ်းသင်လႄႈ ၶႃႈပႄႉၼႆႉ ဢၢပ်ႇမိူၼ်ၼင်ႇ ပေႃးတူၺ်းတႄႉ ၶႂ်ႈတုၵ်ႉၶဝႆႉယူႇ။ ၵူၺ်းၵႃႈ ၵွပ်ႈပိူဝ်ႈပိူၼ်ႈႁၵ်ႉႁဝ်းလႄႈ ႁဝ်းၵေႃႈ ၵႃႈတေလႆႈတူၺ်းထိုင်ပိူၼ်ႈ ႁဝ်းၵေႃႈႁၵ်ႉပိူၼ်ႈ ပိူၼ်ႈၵေႃႈႁၵ်ႉႁဝ်းလႄႈ မၼ်းၸၢင်ႈႁဵတ်းၸိူင်ႉႁိုဝ်လႄႈ ၶႃႈပႄႉၵေႃႈလႆႈပဵၼ်တီႈၼႆႈယဝ်ႉၶႃႈ။ ၸဝ်ႈရသေႉၼႆႉ မီးလွင်ႈသင် မီးယႃသင်ဢႃႈၼႆ ပႄႉၵတ်းယဵၼ်ၼႃႇ ၼႆဝႃႈ။ ၶိုၼ်ႈၸႂ်ဝႃႈပဵၼ်ယဝ်ႉ ၸဝ်ႈရသေႉ ပွႆႇၽႃႈပႅတ်ႈ လွင်ႈတၢင်းႁေႃတၢင်းႁိူၼ်း လွင်ႈႁဵတ်းလွင်ႈသၢင်ႈၼႆႉ ၶွင်မၼ်းၵတ်းယဵၼ်ၵႂႃႇ ႁဵတ်းၼႆ မၼ်းၵတ်းယဵၼ် ၼႆဝႃႈ။ မၼ်းလူဝ်ႇလႆႈမီးလွင်ႈတၢင်းမႆႈသင်ယဝ်ႉလူး ၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ ဢၼ်ၼႆႉမၼ်းၵေႃႈဝႃႈ ပိူၼ်ႈ လုၵ်ႈၶႃႈၵေႃႈထွမ်ႇၵႂၢမ်း မေးၶႃႈ ပေႃႈမႄႈၶႃႈၵေႃႈလီ ၼႆဝႃႈ။ ၶဝ်ႁၵ်ႉၶႃႈၼႃႇဢေႃႈ ၼႆဝႃႈ။ မၼ်းၸႂ်ႈဝႃႈ လၢၼ်ဢိူၺ်း ၼႆဝႃႈ ဢၼ်မိူဝ်ႈဝႃးၼႆႉ မၼ်းၽိတ်းယဝ်ႉဢႃႈ ၼႆဝႃႈ။ ၵူၼ်းႁဝ်းၼႆႉ ဢၼ်ဝႃႈတေႁၵ်ႉလိူဝ်တူဝ်ၸဝ်ႈၵဝ်ႇၼႆႉ မၼ်းဢမ်ႇမီးၽႂ်ဝႃႈ။ ဢၼ်ဝႃႈပိူၼ်ႈႁၵ်ႉႁဝ်းၼႆႉ မၼ်းဢမ်ႇပဵၼ်လႆႈ ၼႆဝႃႈ။ မၼ်းၵေႃႈထဵင်ၸဝ်ႈရသေႉၼၼ်ႉဝႃႈ။ မၼ်းၸႂ်ႈ ၼႆဝႃႈ။ လုၵ်ႈၶႃႈ မေးၶႃႈ ပေႃႈၶႃႈ မႄႈၶႃႈၼႆႉ ႁၵ်ႉၶႃႈပေႃးတေတၢႆဢႃႈ ၼႆဝႃႈ။ တႄႉသေသမ်ႉဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉ ၶႃႈဢမ်ႇယုမ်ႇ ၼႆဝႃႈ။ မႂ်းဢမ်ႇယုမ်ႇတႄႉႁႃႉ ၼႆဝႃႈ၊ ဢမ်ႇယုမ်ႇ ၼႆဝႃႈ။ ပေႃးဢမ်ႇယုမ်ႇၼႆ လီယဝ်ႉဢႃႈ၊ ၵဝ်တေပျႃးၼႄမႂ်း ၼႆဝႃႈ။ မၼ်းၵေႃႈဢဝ်ယႃမႃး 2 မဵတ်ႉဝႃႈ။ ပေႃးမႂ်းၶႂ်ႈၸၢမ်းတူၺ်းၼႆ ဢၼ်ႁၵ်ႉၼႃႇလိူဝ်တူဝ်ၸဝ်ႈၵဝ်ႇၼႆႉ မၼ်းဢမ်ႇမီးၽႂ် ဢၼ်ၵဝ်ဝႃႈၼႆႉ မၢၼ်ႇၼႆ။ ပေႃးမႂ်းပွၵ်ႈၵႂႃႇ မႂ်းၵႂႃႇၼင်ႈၵမ်းၼိုင်ႈ၊ ပေႃးမႂ်းၼင်ႈၵမ်းၼိုင်ႈယဝ်ႉ ယင်းလိုဝ်ႈႁိူဝ်ႉဢူၵ်းႁိူဝ်ႉၸႂ်မႂ်းယဝ်ႉၼႆၵေႃႈ ဢဝ်ယႃမဵတ်ႉၼႆႉၼႆႉ ၵိၼ်ၶဝ်ႈၵႂႃႇ၊ ယႃဢၼ်တင်းမဵတ်ႉၼႆႉ သႂ်ႇဝႆႉၼႂ်းထူင်မႂ်း။ မၼ်းၵေႃႈႁဵတ်းၸွမ်းၸိူင်ႉၼၼ်ဝႃႈ။ ပေႃးဝႃႈမၼ်းႁဵတ်းၸွမ်းၸိူင်ႉၼၼ်ၼႆႉ ပေႃးမၼ်းပွၵ်ႈၵႂႃႇယဝ်ႉ မၼ်းၵေႃႈၵိုတ်းလိုဝ်ႈၶဝ်ၵေႃႈႁႃႉ မိူၼ်ၼင်ႇထုင်းၸၢမ်ႇ တီႈဢၼ်ပဵၼ်မႃးၼၼ်ႉၼႃႇ။ ပေႃးယဝ်ႉၵေႃႈ မၼ်းၵေႃႈၵိၼ်ယႃဢၼ်မဵတ်ႉ ဢၼ်ၸဝ်ႈယသေႉပၼ်မၼ်းၼၼ်ႉ။ ပေႃးၵိၼ်ယဝ်ႉၵေႃႈ ဢဝ်မၼ်းတၢႆပႅတ်ႈဝႃႈ၊ ဢဝ်မၼ်းတၢႆလိုမ်းပႅတ်ႈၼႃႇ၊ ဢမ်ႇထူၺ်ႈၸႂ်ပႅတ်ႈဝႃႈ။ ၵေႃႈၼႆ ပေႃးဢမ်ႇထူၺ်ႈၸႂ်ပႅတ်ႈယဝ်ႉၼႆ ၶဝ်ၵေႃႈၸူၼ်းၵၼ်ႁွင်ႉၵၼ်ႁႆႈ၊ တိုင်းမေး တိုင်းပေႃႈ တိုင်းမႄႈ ၵူၼ်းၼႂ်းဝၢၼ်ႈႁိမ်းႁွမ်းၼၼ်ႉၵေႃႈ ဢလူဝ်း ပေႉတိုၵ်ႉၼုမ်ႇယူႇလူးၼႆ ႁဵတ်းသင်မႃးၵိုင်ႉၵၢင်ႉတၢႆဝႆးလႃႈ ဝႆးလႃႈ။ ပေႉလီသေလၢႆၼေႃႈ ၼႆဝႃႈ၊ တိုၵ်ႉၼုမ်ႇတိုၵ်ႉၵမ်ႇယူႇၼႆ လုၵ်ႈၵေႃႈယင်းတိုၵ်ႉလဵၵ်ႉလဵၵ်ႉယူႇ။ ထုၵ်ႇလီတၢႆဝႆးပေႃးတၢၼ်ႇၼႆႉ ၼႆဝႃႈ၊ ပဵၼ်ၼမ်ႉႁူၼမ်ႉတႃ ႁွင်ႉႁွင်ႉႁႆႈႁႆႈဝႃႈ။ ၵူၺ်းၵႃႈ ၶဝ်ဝႃႈၸိူင်ႉၼႆ မၼ်းယိၼ်းမူတ်းဝႃႈ၊ ၵူၺ်းၵႃႈ မၼ်းဢမ်ႇၸၢင်ႈလၢတ်ႈၵႂၢမ်း မၼ်းဢမ်ႇၸၢင်ႈထူၺ်ႈၸႂ်ၼၼ်ႉၼႃႇ၊ မိူၼ်ၼင်ႇၵူၼ်းတၢႆတႄႉဝႃႈ ယႃၼၼ်ႉၵေႃႈ။ ၵမ်းၼႆႉ ထႅင်ႈၵမ်းၼိုင်ႈ ပူႇယသေႉၽုတ်းမႃးဝႃႈ၊ ပူႇယသေႉၽုတ်းမႃးၵေႃႈ ပူႇယသေႉထၢမ်ၶဝ်ဝႃႈ ၵမ်းၼႆႉ သူႁႆႈသင်ဢႃႈ ၼႆဝႃႈ။ ဢေႃႈ လုၵ်ႈၸၢႆးၶႃႈႁဝ်းၶဝ် ၼႆဝႃႈ။ ဢူဝ်ႈ ၶႃႈႁဝ်းၶဝ် ယူႇယူႇ ၵူႈဝၼ်းဝၼ်း ယင်းတိုၵ်ႉမီးဝႃႇမီးႁႅင်းဝႃႈလႄႈ ဢမ်ႇထၢင်ႇဝႃႈ ဢသၢၵ်ႈတေပွတ်း ပေႃးတၢၼ်ႇၼႆႉတၢၼ်ႇၼိူဝ် ၼႆဝႃႈ။ မႃးၼင်ႈၵမ်းလႄႈ မႃးၵိၼ်ၼမ်ႉလႄႈ မႃးလိုဝ်ႈၵမ်းလႄႈ ဢဝ်တၢႆပႅတ်ႈသေ ၸဝ်ႈယသေႉႁဝ်း တေႁဵတ်းၸိူင်ႉႁိုဝ်လႃႇ ၼႆဝႃႈ။ ယႃမၼ်းတႄႉမီး ၼႆဝႃႈ၊ ၸွင်ႇသူၶႂ်ႈလႆႈယူႇႁႃႉ ၼႆဝႃႈ။ ၵေႃႈလႆႈဝႃႈ ၶႂ်ႈလႆႈ ၼႆဝႃႈ။ ပေႃးမၼ်းတေလုၵ်ႉၶိုၼ်ႈမႃးတႄႉ ၽႂ်ဢမ်ႇၶႂ်ႈလႆႈ ဢမ်ႇမီးၼႃႇ ၼႆဝႃႈ။ ဢၼ်ၸၢႆးပဵၼ်ႁိမ်းႁွမ်းၸမ်ၶဝ်ၼၼ်ႉ ဢၼ်ၸၢႆးပဵၼ်ပီႈပဵၼ်ၼွင်ႉၵၼ်ၼၼ်ႉ ၶဝ်ၵေႃႈပဵၼ်ၼမ်ႉႁူၼမ်ႉတႃ၊ ၵူၺ်းၵႃႈ ႁၵ်ႉတႄႉ မၼ်းတၢၼ်ႇဢၼ်ယူႇၼႂ်းႁိူၼ်းၼႃႇ။ မၼ်းၵေႃႈသမ်ႉၶိုၼ်းထၢမ်ၶဝ်ဝႃႈ သူႁၵ်ႉမၼ်းတႄႉႁႃႉၼႆ ၼႆဝႃႈ၊ သူဢီးလူမၼ်းတႄႉႁႃႉ။ လၢင်ႉဝႃႈ ဢီးလူလူး၊ ၸဝ်ႈယသေႉႁဝ်း တေႁႂ်ႈႁဵတ်းၸိူင်ႉႁိုဝ်လႃႇ၊ ပေႃးဝႃႈမၼ်းတေလုၵ်ႉၶိုၼ်ႈမႃးၶိုၼ်းၼႆ။ ပေႃးဝႃႈမၼ်းမီးၵူၼ်းတၢႆတၢင်ၼႆ မၼ်းတေလုၵ်ႉလႆႈ ၼႆဝႃႈ။ ထၢမ်ၶဝ်ၼႆ ၽႂ်ၵေႃႈဢမ်ႇတၵ်ႉသင်ဝႃႈ၊ ဢလူဝ်း ၶႃႈၶဝ်ဢမ်ႇပဵၼ်လႆႈ ၼႆဝႃႈ။ ထၢမ်တၢင်းၼွၵ်ႈၼၼ်ႉ တၢင်းၼႂ်းမႃးထၢမ်တၢင်းၼႂ်းဝႃႈ။ ထၢမ်တၢင်းၼႂ်းသိုဝ်ႈ ပေႃႈမၼ်းၵေႃႈထဝ်ႈယဝ်ႉလူး၊ ပေႃႈမၼ်းတေၶၢမ်ႇတၢင်တၢႆလႆႈယူႇႁႃႉ ၼႆဝႃႈ။ တေၶၢမ်ႇတၢႆတၢင်မၼ်းလႆႈယူႇႁႃႉ။ မၼ်းပဵၼ်လႆႈၸဝ်ႈ ၼႆဝႃႈ။ မဵဝ်းပေႃႈၸဝ်ႈႁိူၼ်းၼႆႉ မၼ်းလူဝ်ႇလႆႈမီး ၼႆဝႃႈ။ မၢင်မဵဝ်း မၢင်ၸိူဝ်ႉမၢင်လွင်ႈၼႆႉ မၼ်းလူဝ်ႇပဵၼ်ပေႃႈၸဝ်ႈႁိူၼ်း တႅပ်းတတ်းၵၼ်လူး ၼႆဝႃႈ။ ယူႇတီႈလႂ် ပေႃးမၼ်းမီးပေႃႈၸဝ်ႈႁိူၼ်းၼႆႉ မၼ်းပဵၼ်ႁေႃပဵၼ်ႁိူၼ်းလႆႈၶႃႈ ၼႆဝႃႈ။ ၶႃႈဢမ်ႇပႆႇၶႂ်ႈတၢႆတိူဝ်ႉဝႃႈ။ ဢၼ်ၼႆႉ ပေႃႈၸဝ်ႈႁိူၼ်း။ မႄႈၸဝ်ႈႁိူၼ်းၵေႃႈ သမ်ႉဝႃႈၸိူင်ႉၼၼ် ၼင်ႇၵဝ်ႇဝႃႈ။ မၢင်ၸိူဝ်ႉမၢင်မဵဝ်းၵေႃႈ သမ်ႉတေလႆႈတူၺ်းလုၵ်ႈတူၺ်းလၢၼ်ၸွႆႈၶဝ် တူၺ်းလုၵ်ႈတူၺ်းလၢၼ်ၸွႆႈၶဝ်။ ၵေႃႉပဵၼ်မႄႈၵေႃႈ သမ်ႉလူဝ်ႇႁဵတ်းၶဝ်ႈႁဵတ်းပတ်း ၽၵ်းၽၵ်းၽဵဝ်ႈၽဵဝ်ႈလူး ၼႆဝႃႈ။ သမ်ႉဢမ်ႇမီးၽႂ်တူၺ်းလုၵ်ႈဢွၼ်ႇ ၼႆဝႃႈ။ ဢမ်ႇပႆႇပဵၼ်လႆႈဝႃႈ တႃႇတေတၢႆၼႆႉ ဢမ်ႇပႆႇၶႂ်ႈတၢႆဝႃႈ။ ၵေႃႈလႆႈသမ်ႉထၢမ်မေးမၼ်းဝႃႈ ပေႃးၸိူင်ႉၼၼ်ၵေႃႈ မႄႈမၼ်းလူး ၼႆဝႃႈ၊ မေးမၼ်းလူး ၸွင်ႇတေတၢႆတၢင်လႆႈယူႇႁႃႉ ၼႆဝႃႈ။ ဢလူဝ်း ၶႃႈယင်းတိုၵ်ႉၼုမ်ႇယူႇဝႃႈ၊ မၼ်းတၢႆယဝ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ ၼႆဝႃႈ။ ၶႃႈယင်းတိုၵ်ႉၵႂႃႇဢဝ်လႆႈထႅင်ႈယူႇလူး ၼႆဝႃႈ၊ လႆႈထႅင်ႈလၢႆလၢႆၵေႃႉလူး၊ ယင်းတိုၵ်ႉၼုမ်ႇတိုၵ်ႉၵမ်ယူႇဝႃႈ၊ ၵေႃႉလႂ်ၵေႃႈ ဢမ်ႇၶႂ်ႈတၢႆထႅင်ႈဝႃႈၼႆ။ ႁဵတ်းၸိူင်ႉၼၼ်ၵေႃႈ မၼ်းလႆႈယိၼ်းမူတ်းယဝ်ႉၼႃႇ။ ဢၢႆႈၼၼ်ႉၼႃႇ မၼ်းလႆႈယိၼ်းမူတ်းယဝ်ႉၼႃႇ၊ မၼ်းၵေႃႈတေပဵၼ်သင်ႇဝေႇၵႁင်းမၼ်းယဝ်ႉၵေႃႈ လီယဝ်ႉ လီယဝ်ႉ ၸိူင်ႉၼႆၵေႃႈ ၼႆဝႃႈ။ ၵမ်းၼႆႉ ၸဝ်ႈယသေႉၵေႃႈ ဢဝ်မဵတ်ႉယႃယူႇၼႂ်းထူင်မၼ်းၼႆႉ ဢဝ်သႂ်ႇပၼ်သူပ်းမၼ်းၵိၼ်ၵႂႃႇ။ ပေႃးဢဝ်ၵိၼ်ၵႂႃႇထႅင်ႈၵမ်းၵေႃႈ တိုၼ်ႇမႃးၶိုၼ်းယဝ်ႉၼႃႇ ဢမ်ႇတၢႆတႄႉလူး။ မၼ်းလႆႈယိၼ်းမူတ်းယဝ်ႉ ပဵၼ်ႁိုဝ်မႃးၼၼ်ႉ မၼ်းၵေႃႈဝႃႈ ပိူၼ်ႈႁၵ်ႉမၼ်းၼႃႇၼၼ်ႉ တီႈတႄႉၼႆႉ ၵေႃႉလႂ်ၵေႃႈ ႁၵ်ႉတူဝ်ၸႂ်ၸဝ်ႈၵဝ်ႇလိူဝ်ပိူၼ်ႈဝႃႈ။ ဢၼ်ဝႃႈႁၵ်ႉပိူၼ်ႈၼၼ်ႉ မၼ်းပဵၼ်ဢၼ်လႅၼ်ၵူၺ်းဝႃႈ။ ပေႃးပဵၼ်ၸိူင်ႉၼၼ်မႃး ႁိုင်ႁိုင်ၼၢၼ်းမႃး မၼ်းၶိုၼ်းမႃးၶွပ်ႈၸဝ်ႈယသေႉၼႆႉ မၼ်းၵေႃႈဢမ်ႇဝႃႈသွင်ၼႃႈတိူဝ်ႉ။ ၸဝ်ႈယသေႉဝႃႈတႄႉတႄႉ မၢၼ်ႇတႄႉၼႆဝႃႈ။ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်းၼႆႉ မီးတႄႉၼေႃႈ ၼႆဝႃႈ။ ဝၢႆးသေၼၼ်ႉမႃးၼႆႉ မၼ်းၵေႃႈၵိူတ်ႇသင်ႇဝေႇၵတြႃးလႄႈ မႃးႁဵတ်းတပႄးၸဝ်ႈယသေႉၵေႃႈ ႁိုင်ႁိုင်ၼၢၼ်းမႃးၼႆႉၵေႃႈ သမ်ႉလႆႈဢၽိၺ်ႇၺႃႇၼႆႉ ထိုင်တီႈတၢႆမႃး လႆႈသၢၼ်ႇသမႃႇပၢတ်ႈၼႆႉၵေႃႈ ၵႂႃႇပဵၼ်သၢင်ဝႃႈ။ ဢၼ်ၼႆႉႁဝ်းဝႃႈ လွင်ႈပိုၼ်းမိူဝ်ႈၵွၼ်ႇၵွၼ်ႇ မၼ်းမီးဝႆႉၼင်ႇၵဝ်ႇၵႃႈ ပိူၼ်ႈၸင်ႇတေဢဝ်မႃးႁေႃးၼၼ်ႉ။ ၼႆႉႁဝ်းမႃးဝူၼ်ႉထတ်းတူၺ်းတူဝ်ႁဝ်းၼႆႉၵေႃႈ ၼၼ်ၼင်ႇၵဝ်ႇဢႃႈ။ ဢၼ်ႁဝ်းဝႃႈ ႁဝ်းႁၵ်ႉလုၵ်ႈႁဝ်းဢေႃႈ ႁၵ်ႉလၢၼ်ႁဝ်းဢေႃႈ ႁၵ်ႉပေႃႈႁၵ်ႉပီႈႁၵ်ႉၼွင်ႉ ႁၵ်ႉၸိူဝ်ႉႁၵ်ႉၶိူဝ်းႁဝ်းဢေႃႈ ၼႆၼႆႉ ထိုင်တီႈမၼ်းၸဵပ်း မၼ်းတုၵ်ႉၶၶၢၼ်သႂ်ႇမႃးၼႆႉ ႁဝ်းတႅၵ်ႈၼိူင်းလႆႈဢႃႈ။ ႁဝ်းဢမ်ႇလူဝ်ႇဝႃႈတၢႆတိူဝ်ႉ ဢမ်ႇလူဝ်ႇဝႃႈတၢႆလိုမ်းမိူၼ်ႁဝ်းဝႃႈမိူဝ်ႈၸဝ်ႉတိူဝ်ႉ။ ဢၼ်ၼႆႉႁဝ်းဝႃႈ ပေႃးမၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ မၼ်းတုၵ်ႉၶၶၢၼ်သႂ်ႇမႃးၼႆႉ မၼ်းလိုမ်းပႅတ်ႈမူတ်းဢႃႈ။ ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း လိုမ်းပႅတ်ႈမူတ်းဢႃႈ ဢမ်ႇၶုၵ်းၸႂ်လႆႈၽႂ်ဢႃႈ။ လိူဝ်သေၸဵပ်းႁဝ်းၼႆႉၵေႃႈ မၼ်းလိုမ်းလႆႈငၢႆႈငၢႆႈၼႆႉ။ မၼ်းတေႁၢႆမိူဝ်ႈလႂ် ၶၢဝ်းယၢမ်းတေထိုင်မိူဝ်ႈလႂ်။ မိူဝ်ႈၼႆႉ ပေႉႁိုင်လႃႇ ပေႉမႆႈလႃႇ ပေႉၵတ်းလႃႇ ၶႂ်ႈပူၼ်ႉၵႂႃႇယဝ်ႉၼႆ။ မိူဝ်ႈၼႆႉ ပေႉၸဵပ်းလႃႇ ဝၼ်းမၼ်းတေထိုင်မႃးမိူဝ်ႈလႂ်ၵေႃႈ ဢမ်ႇႁူႉ မုင်ႈမွင်းယူႇၼၼ်ႉ။ မွင်းဝႃႈမွင်းဢႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ပေႃးႁဝ်းႁၼ်တူၺ်း ထတ်းတူၺ်းလီလီၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၵမ်းလဵဝ်ဢႃႈ။ ယဝ်ႉၵေႃႈ ပိူဝ်ႈသင်ၼႃႇ ဢၼ်ၼၼ်ႉထႅင်ႈပိူင်ၼိုင်ႈ။ ၵမ်းၼႆႉ သွင်မႃးၼႆႉ မိူဝ်ႈႁဝ်းယူႇၵေႃႉလဵဝ် ၵူၼ်းၸၢႆးလႄႈသင် ၵူၼ်းယိင်းလႄႈသင်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးယူႇၵႂႃႇမႃး လူဝ်ႇမီးၵေႃႉမီးၵူႈဢေႃႈၼႃႇ။ မၢင်ၵေႃႉတႄႉ မေႃႁဵတ်းၵၢၼ်တႄႉ မေႃႁႃငိုၼ်းတႄႉ ၵူၺ်းၵႃႈသမ်ႉ တိုၼ်းႁႃ တိုၼ်းဢႅဝ်ႇ တိုၼ်းလဵၼ်ႈ တိုၼ်းပႅဝ်ႇ ႁႂ်ႈမူတ်းၵႂႃႇ ဝၼ်းလႂ်ဝၼ်းၼၼ်ႉၼႆႉ မေႃၵဵပ်းမေႃႁွမ်မီးပွၵ်ႈ။ ၵုမ်ႇၵႃႈတီႈဢႅဝ်ႇ ဢႅဝ်ႇတီႈ တီႈလႆႈငိုၼ်းၵေႃႈ လီသဵင်ႈဢႃႈ။ ၵူၼ်းၵဵပ်းၵူၼ်းႁွမ်ၵေႃႈ ဢမ်ႇမီးဝႆႉပၼ် ၸၢင်ႈႁဵတ်းၸိူင်ႉႁိုဝ် ၵႃႈတီႈလႆႈတႄႇၼႃႈႁိူၼ်း တေလႆႈမီးၵူၼ်းၵဵပ်းဝႆႉၽွင်ႈ။ ပွၵ်ႈမႃးၵေႃႈ တေလႆႈမီးၵူၼ်းႁဵတ်းၶဝ်ႈႁဵတ်းၽၵ်းဝႆႉပၼ်ၽွင်ႈ။ တေလႆႈမီးၵူၼ်းဢုပ်ႇၵူၼ်းဢူဝ်းဢိတ်းၼိုင်ႈ မီးၵေႃႉမီးၵူၼ်းၼႆႉ တေသၵ်ႉသႃႇ။ တူဝ်ႁင်းၵူၺ်းတႄႉ ဢမ်ႇမီးၽႂ်တူၺ်းပၼ်၊ သိူဝ်ႈၽႃႈၶူဝ်းလဵင်းၵေႃႈ ဢမ်ႇမီးၵူၼ်းသၵ်ႉပၼ်၊ ဢမ်ႇမီးၵူၼ်းႁဵတ်းဝႆႉပၼ် ၶဝ်ႈၽၵ်းၵေႃႈ လႆႈသိုဝ်ႉၵိၼ်ႁင်းၵူၺ်း လႆႈႁဵတ်းႁင်းၵူၺ်း ဢမ်ႇသၢင်ႇထုၵ်ႇ။ ၵူၼ်းၸၢႆးၵေႃႉလဵဝ်ၼႆႉ လူဝ်ႇလႆႈမီးၵေႃႉမီးၵူႈၼႆ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၵၢၼ်တႄႇၼႃႈႁေႃတေႃႇႁိူၼ်း။ ၵူၼ်းယိင်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃးၼႆႉၵေႃႈ သမ်ႉလူဝ်ႇတႄႇၼႃႈႁိူၼ်းၼင်ႇၵဝ်ႇ။ ပေႃးဢမ်ႇတႄႇ ႁဝ်းၵႂႃႇလဵၼ်ႈၸွမ်းမႄႈႁေႃမႄႈႁိူၼ်း ၵႂႃႇလဵၼ်ႈ ပေႃးဢသၢၵ်ႈယႂ်ႇမႃးၼႆႉ မၼ်းၵေႃႈဢမ်ႇသၢင်ႇထုၵ်ႇဢႃႈ။ မၼ်းပေႃးၶႅမ်ႉမၼ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်လႆႈဝႃႈ ၵမ်ႈၼမ်ၵေႃႈ ႁဝ်းဝႃႈ မူတ်းမူတ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ဢိမ်ႇ ဢၼ်ဝိူဝ်ႇ ဢၼ်ၸၢၼ်ႈ ဢၼ်ၶႂ်ႈတႄႇၼႃႈႁေႃတေႃႇႁိူၼ်းၵေႃႈ ၵူၼ်းၸၢႆးၵေႃႈ မီးၽွင်ႈယူႇ၊ ၵူၼ်းယိင်းၵေႃႈ မီးၽွင်ႈယူႇ။ ႁဝ်းဝႃႈ ၵမ်ႈၼမ် ဢၼ်တီႈႁဝ်းဢဝ်လွင်ႈတၢင်းၼမ်မႃးလၢတ်ႈၼၼ်ႉၼႃႇ ၵူၼ်းႁဝ်းပၢႆးၼမ်ၼႆႉ မၼ်းပဵၼ်ၸိူင်ႉၼၼ်။ ဢၼ်ပၢႆးၵႄႇၵူၺ်း ဢၼ်မၼ်းၶႂ်ႈတႄႇၼႃႈႁိူၼ်းၼၼ်ႉ ပၢႆးၼမ်ၼႆႉ မၼ်းၶႂ်ႈတႄႇ။ ထိုင်တီႈတႄႇမႃးၼႆႉၵေႃႈ ပဵၼ်ၵူၼ်းယိင်းယူႇႁေႃယူႇႁိူၼ်း ၵေႃႉလဵဝ်ဢမ်ႇသၢင်ႇထုၵ်ႇ။ မီးၵူၼ်းၶိင်းၵူၼ်းသင် ယူႇႁေႃယူႇႁိူၼ်း ပိူၼ်ႈထၢင်ႇလဵၵ်ႉၼႃႇ။ ၵႂႃႇဢႅဝ်ႇတႆးၵေႃႉတႆးသဵဝ်ႇ ဢၼ်တီႈပိူၼ်ႈမီးၽူဝ်မီးၸဝ်ႈၵႂႃႇ ပိူၼ်ႈသမ်ႉၸၢင်ႈထၢင်ႇသႂ်ႇၼႆၵေႃႈ ၸၢင်ႈမီး။ လႄႈ ၵေႃႈၵႃႈတီႈလႆႈတႄႇၼႃႈႁိူၼ်းၵႂႃႇ။ လႄႈ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈၼၼ်ၼႃႇ မၼ်းတေတူၺ်းတူဝ်တူၺ်းၸႂ်ၸဝ်ႈၵဝ်ႇဢွၼ်တၢင်းဢႃႈ။ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉၼႆလႄႈ ႁၵ်ႉပိူၼ်ႈၼႃႇလႄႈ တႃႇတႄႇ မၼ်းဢမ်ႇၸႂ်ႈ၊ မၼ်းတေႁၵ်ႉတူဝ်ၸဝ်ႈၵဝ်ႇဢွၼ်တၢင်း မၼ်းၸင်ႇတေတႄႇဝႃႈ။ ၵေႃႈလႆႈထိုင်တီႈတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႆ သမ်ႉလူဝ်ႇမီးလုၵ်ႈမီးလၢင်းဢႃႈၼႃႇ။ ၵမ်ႈၵုမ်ႇၵႃႈႁဵတ်းႁဵတ်းႁႃႁႃယူႇ။ မီးၵူၼ်းၸၢႆႇၽွင်ႈၵေႃႈ မၼ်းၶႅမ်ႉၼႃႇ။ ၼႆႉ မီးလုၵ်ႈမီးလၢင်းမႃး ဝၼ်းၼႃႈထႃႈပၢႆမႃး ပေႃးဢႃႇယုဢသၢၵ်ႈႁဝ်းထဝ်ႈၵႄႇမႃးၼႆႉ ၶဝ်တေလႆႈလုမ်းလႃးႁဝ်း ၶဝ်တေလႆႈတူၺ်းထိုင်ႁဝ်း ၶဝ်တေၸူၼ်းႁဝ်းၵႂႃႇ ႁႃမေႃႁႃယႃ တေလႆႈလူလုမ်းလႃးႁဝ်းလႆႈၼၼ်ႉၼႃႇ ႁဝ်းၸင်ႇတေမီး ပေႃးၸင်ႇတေမီးမႃးၼၼ်ႉၼႃႇ။ ၵူၺ်းၵႃႈ လွင်ႈတၢင်းထၢင်ႇလႄႈ လွင်ႈတၢင်းပဵၼ်မႃး မၼ်းဢမ်ႇမိူၼ်ၵၼ်ၼႃႇ။ ဢၼ်ႁဝ်းဝူၼ်ႉလႄႈ ဢၼ်မၼ်းပဵၼ်မႃးတႄႉၼႆႉ ထိုင်တီႈပဵၼ်မႃးတႄႉ ထိုင်တီႈႁဵတ်းတီႈသၢင်ႈမႃးတႄႉၼႆႉ မၼ်းၵေႃႈ ၵူၼ်းႁဝ်းၼႆႉ မၼ်းၵေႃႈဝူၼ်ႉပုၼ်ႈတႃႇသုၼ်ႇတူဝ် ႁႂ်ႈလီဢွၼ်တၢင်းၼႆႉၵွၼ်ႇ။ ၵမ်းၼႆႉ ထိုင်မိူဝ်ႈတႄႇၼႃႈႁေႃတေႃႇႁိူၼ်းမႃး ႁဝ်းဝႃႈ ပေႃးမီးၽူဝ် သမ်ႉမီးၽူဝ်ၶီႈလဝ်ႈ ၽူဝ်ၶီႈယႃႈ ၽူဝ်ဢႅဝ်ႇ ၽူဝ်လဵၼ်ႈ ၸိူင်ႉၼႆ သမ်ႉၺႃးၽူဝ်လိူဝ်ၵမ်း ၽူဝ်ဝႃႈယၢပ်ႇၸိူင်ႉၼႆ ပေႃးႁူႉတင်ႈတႄႇငဝ်းတႄႉ ၽႂ်ၵေႃႈတေဢမ်ႇဢဝ်ဢႃႈ။ ပေႃးႁူႉဝႃႈတေပဵၼ်ၸိူင်ႉၼၼ်ၼႆ မိူဝ်ႈဢမ်ႇပႆႇဢဝ်တႄႉ လီၵူႈမဵဝ်းဢႃႈ။ ထိုင်တီႈဢဝ်မႃးတႄႉ မၼ်းဢမ်ႇၸႂ်ႈမိူၼ်ၼင်ႇဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼေႃႈ။ ပေႃးႁဝ်းႁူႉတင်ႈတႄႇငဝ်းတႄႉ ဢမ်ႇဢဝ်ဢႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵေႃႈလႆႈၶၢမ်ႇၵႂႃႇၼၼ်ႉၼႃႇ။ မီးမေးၵေႃႈ မိူၼ်ၵၼ်ၼင်ႇၵဝ်ႇဢႃႈ။ ထိုင်တီႈပွၵ်ႈမႃးႁိူၼ်း ၶဝ်ႈၵေႃႈဢမ်ႇလႆႈၵိၼ်၊ သိူဝ်ႈၽႃႈၶူဝ်းလဵင်းၵေႃႈ ဢမ်ႇသၵ်ႉဢမ်ႇၸွႆႈပၼ်၊ ဢမ်ႇပတ်ႉဢမ်ႇထဵဝ်ႈ ဢမ်ႇလုမ်းလႃး ဢမ်ႇတူၺ်းထိုင်ပၼ်ၼႆ သမ်ႉၵုမ်ႇၵႃႈၵႂႃႇလူဝ်ႇဢႅဝ်ႇလူဝ်ႇလႄႇ တၢင်းၼႆႉတၢင်းၼႃႈၵူၺ်းၼႆ ၵမ်းၵႂႃႇလဵၼ်ႈၽၢႆႉႁႃႉ ၵမ်းၵႂႃႇလဵၼ်ႈၸွမ်း လႄႇလဵၼ်ႈၸွမ်းႁၢင်ႈၸွမ်းသၢဝ်ဢႃႈ ၸိူင်ႉၼႆ။ ပေႃးဝႃႈႁူႉဝႃႈမၼ်းပဵၼ်ၸိူင်ႉၼၼ်ၼႆၵေႃႈ ဢမ်ႇမီးၵေႃႈယဝ်ႉဢႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈၶႃႈလႆႈၶၢမ်ႇၵႂႃႇ။ ၵမ်းၼႆႉ သၢမ်မႃးၼႆႉ ဢၼ်မီးလုၵ်ႈမီးလၢင်းၼၼ်ႉ လူဝ်ႇပဵၼ်ႁိုဝ်ၼႆ။ ပေႃးမီးလုၵ်ႈမႃးတႄႉ ႁဝ်းၵေႃႈထၢင်ႇဝႃႈ လုၵ်ႈႁဝ်းၼႆႉ တေဝႃႈငၢႆႈထွမ်ႇၵႂၢမ်းႁဝ်း။ ၵူၺ်းၵႃႈ မၼ်းသမ်ႉပဵၼ်ၼၼ်ၼႃႇ၊ ထိုင်တီႈယႂ်ႇမႃးၼႆႉ မီးလုၵ်ႈထွမ်ႇၵႂၢမ်းၵေႃႈ သမ်ႉတုၵ်ႉၶဝႃႈ၊ မီးလုၵ်ႈဢၼ်ဝႃႈယၢပ်ႇၼၼ်ႉၵေႃႈ တုၵ်ႉၶၼင်ႇၵဝ်ႇဢႃႈ။ ဢၼ်ဝႃႈယၢပ်ႇၼႆႉ တုၵ်ႉၶၸိူင်ႉႁိုဝ်ၼႆ ႁဝ်းပေႃးလႆႈလဵင်ႉၶဝ်ထိုင်ထဝ်ႈၼၼ်ႉၼႃႇ။ လဵင်ႉလုၵ်ႈႁဝ်း လဵင်ႉလၢၼ် လဵင်ႉလၢၼ်ႁဝ်း လဵင်ႉလႅၼ်ၼၼ်ႉၼႃႇ၊ ၶဝ်ဢမ်ႇပေႉတူဝ်သေပွၵ်ႈၼၼ်ႉၼႃႇ။ ႁဵတ်းသင်ၵေႃႈ ဢမ်ႇႁဵတ်းထိုင်တီႈထိုင်တၢင်း၊ ႁဵတ်းတီႈႁဵတ်းလၢႆးၵေႃႈ ဢမ်ႇႁဵတ်းထိုင်တီႈထိုင်တၢင်း၊ ႁဵတ်းၵၢၼ်ႁဵတ်းငၢၼ်းၵေႃႈ ယင်းဢမ်ႇၵုမ်ႇသူပ်းၵုမ်ႇတွင်ႉ။ မၢင်ၵေႃႉ ဢမ်ႇၶၢၼ်ႉႁဵတ်းၵၢၼ်။ ပေႃးလူဝ်ႇမႃးယွၼ်းပေႃႈယွၼ်းမႄႈ၊ ပေႃးဢမ်ႇယွၼ်း ပေႃးဢမ်ႇပၼ် ႁၢမ်ႈလၵ်ႉ၊ လၵ်ႉဢမ်ႇလႆႈ ႁၢမ်ႈၽိတ်းဢဝ်ၼႆၼႃႇ၊ ပဵၼ်ၸူၼ်ၼႂ်းႁိူၼ်းၼၼ်ႉၼႃႇ။ ပေႃးဝႃႈႁူႉဝႃႈ မၼ်းပဵၼ်ၸိူင်ႉၼၼ်တႄႉ ယုမ်ႇယမ်ဝႃႈ ႁဝ်းၵေႃႈဢမ်ႇၶႂ်ႈမီး ဢမ်ႇၶႂ်ႈၵိူတ်ႇယဝ်ႉဢႃႈ။ ပေႃးပဵၼ်ၸိူင်ႉၼၼ် ပေႃးဝႃႈယၢပ်ႇၸိူင်ႉၼၼ် ၵေႃႈၼႆ ပေႃးမီးလုၵ်ႈ ဝႃႈၵႂၢမ်းဝႃႈငၢႆႈလူး သမ်ႉတုၵ်ႉၶၸိူင်ႉႁိုဝ်ၼႆ။ ပေႃးၶဝ်ၵဵင်ႇလိၵ်ႈ ၶဝ်ႁဵၼ်းလိၵ်ႈၵတ်ႉၶႅၼ်ႇ မေႃပိၺ်ႇၺႃႇတၢင်းႁူႉၽႂ်းၽၢႆ ဢၼ်လႂ်ၵေႃႈမေႃဝႆး ၶႅမ်ႉဝႆးၼႆ ထိုင်တီႈၸူပ်းမႃးၼႆ ၵႃႈၸူဝ်ႈၶဝ်တေၸူပ်းလိၵ်ႈၸူပ်းလၢႆးၼႆ မၼ်းလႆႈသဵင်ႈငိုၼ်းၼမ်ၼႃႇလူး မိူဝ်ႈလဵဝ်ၶႅၼ်းႁၢႆႉဢႃႈ။ လႆႈသဵင်ႈငိုၼ်းသဵင်ႈတွင်း လူဝ်ႇလႆႈမေႃ။ ပေႃးတေႁဵၼ်းၼႂ်းဝၢၼ်ႈၼႂ်းမိူင်းႁဝ်း မၼ်းသမ်ႉၶိုတ်းၵၢပ်ႈၶိုတ်းပၢၼ် ၵႂႃႇႁဵၼ်းဢဝ်ဝၢၼ်ႈပိူၼ်ႈမိူင်းပိူၼ်ႈ ယင်းပႆႇပေႃးၸႂ် ပေႃးၸႂ်တိူဝ်ႉ သမ်ႉၵႂႃႇမိူင်းဢၼ်ၶႅၼ်ႇၶႅၼ်ႇႁင်း မိူင်းတီႈဢၼ်ၶႅမ်ႉၶႅမ်ႉ ဢၼ်တီႈမီးၸိုဝ်ႈမီးသဵင်ထႅင်ႈၼႆႉ ထိုင်တီႈၸူပ်းမႃးယဝ်ႉၼႆႉ သမ်ႉယူႇၸွမ်းႁဝ်းၵမ်းၼႆႉ သမ်ႉၵႂႃႇယူႇၸွမ်းပိူၼ်ႈပႅတ်ႈၼႆၵေႃႈ မီးပႆၼမ်ဢႃႈ။ ၵႂႃႇႁဵတ်းပႂ်ႉပိူၼ်ႈၼႃႇ ၵႂႃႇႁဵတ်းၶူၺ်ပိူၼ်ႈၼႃႇ ၵႂႃႇယူႇၸွမ်းပိူၼ်ႈၼႃႇ ဢမ်ႇၸႂ်ႈၵေႃႈ တႄႇၼႃႈႁေႃတေႃႇႁိူၼ်းႁင်းၵူၺ်းႁႃႉၼႆ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈဝႆႉ မၼ်းၽိတ်းဢႃႈ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆၼႃႇ။ ဢၼ်ႁဝ်းႁၵ်ႉၼႃႇၼၼ်ႉၼႆႉ ၼႆႉ ၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶဝႃႈ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ဝႃႈယၢပ်ႇလိူဝ်ၵမ်း ဢၼ်ထွမ်ႇၵမ်း သမ်ႉယူႇၸမ်ၼႆၵေႃႈ ပဵၼ်တုၵ်ႉၶဝႃႈ။ ၸင်ႇဝႃႈ မၼ်းပူၼ်ႉလွင်ႈတၢင်းတုၵ်ႉၶ ဢၼ်လႂ်ၵေႃႈ။ ပေႃးဝႃႈ ၵမ်းလိုၼ်းသုတ်းမႃးၼႆႉၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼၼ်ႉၼႃႇ။ ၵမ်းၼႆႉ ႁဝ်းသမ်ႉတေလႆႈမႃးၽိုၵ်းဝႆႉၸိူင်ႉႁိုဝ်ၼႆ ဢၼ်ႁဝ်းမႃးႁၼ်ၸဵပ်းႁၼ်တုၵ်ႉၶၼႆႉ ပေႃးႁဝ်းၽိုၵ်းဝႆႉၼႆၼႆႉ ႁဝ်းဢမ်ႇၵႂႃႇႁႃတၢင်းၽိတ်းၽႂ်ဢႃႈ။ လုၵ်ႈၵေႃႈဢမ်ႇမႃးတူၺ်းၵဝ်၊ လၢၼ်ၵေႃႈဢမ်ႇမႃးတူၺ်းၵဝ်၊ ပေႃႈၵေႃႈ ပီႈၼွင်ႉၵေႃႈဢမ်ႇမႃးတူၺ်းၵဝ်၊ ႁဝ်းဢမ်ႇၸၢင်ႈၵႂႃႇၼႄးပိူၼ်ႈဢဝ်ဢႃႈ။ ပေႃးႁဝ်းဢမ်ႇၽိုၵ်းဝႆႉၼႆ ႁဝ်းၼႄး။ ႁဝ်းမီးလုၵ်ႈၵေႃႈ ႁဝ်းတေၼႄးလုၵ်ႈႁဝ်းဢႃႈ။ ႁဝ်းမီးပီႈမီးၼွင်ႉ ႁဝ်းတေၼႄးပီႈၼွင်ႉႁဝ်းဢႃႈ။ ဢလူဝ်း ပေႃးဢမ်ႇတူၺ်းၵဝ်သေဢိတ်း၊ လုၵ်ႈၵဝ်ၵေႃႈ ပေႃးဢမ်ႇတူၺ်းၵဝ်သေဢိတ်း ပဵၼ်ဢၼ်ၸႂ်လမ် ၸႂ်ၵမ်ႇ ၸႂ်ၸႃႉ ပဵၼ်ၸႂ်တေႃးသ။ ၵမ်းၼႆႉ ထိုင်တီႈတၢႆမႃး တၢင်းၵႂႃႇ ႁဝ်းသမ်ႉတေလူင်းတၢင်းတႂ်ႈဢႃႈ၊ မၼ်းဢမ်ႇဢွၼ်ၶိုၼ်ႈတၢင်းၼိူဝ်လႆႈ။ ၸိူင်ႉၼႆၵေႃႈ ၸၢင်ႈမီးၵႂႃႇ။ ၵမ်းၼႆႉ ပေႃးမႃးၽိုၵ်းဝႆႉလီလီယဝ်ႉ ဢေႃႈ ဢတ္တႁိ ဢတ္တၼေႃး ၼႃႇထေႃး ၼႆႉ မီးတူဝ်ၸဝ်ႈၵဝ်ႇ ၵေႃႈတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈႁဝ်းမႃးၶၢမ်ႇဝေႇတၼႃႇ ၶၢမ်ႇၸဵပ်း ၶၢမ်ႇတုၵ်ႉၶၼႆႉ ယဝ်ႉၵေႃႈ ဝူၼ်ႉဢဝ်ပဵၼ်တြႃးလႆႈၼႆၼႆႉ မၼ်းမႅၼ်ႈလွၼ်ႉတွၼ်းၵႄႈၼႃႇ။ တၢၼ်ႇတေယိူၼ်ႉၵႄႇၵေႃႈ မၼ်းတေယိူၼ်ႉလႆႈၼမ်မႃး၊ တၢၼ်ႇတေယိူၼ်ႉၼမ်ၼႆၵေႃႈ သမ်ႉယိူၼ်ႉလႆႈၵႂႃႇတေႃႇၸူဝ်ႈ။ တၢၼ်ႇတေဢၼ်ႁဝ်းဢမ်ႇမီးလွင်ႈတၢင်းယိူၼ်ႉၼႆၵေႃႈ မၼ်းတေမီးလွင်ႈတၢင်းယိူၼ်ႉမႃး ပေႃးႁဝ်းလႆႈၽိုၵ်းဝႆႉ။ ၵူၼ်းႁဝ်းၼႆႉ မၼ်း ပေႃးတီႈတႄႉတႄႉမၼ်းၼႆႉ မၼ်းၵူဝ်တုၵ်ႉၶ ၵူဝ်ၸဵပ်းၵၼ်ၼႃႇ။ ၵူၺ်းၵႃႈ ပေႃးမၼ်းမႃးႁဵၼ်းႁူႉလွင်ႈတုၵ်ႉၶ လွင်ႈၸဵပ်းၼႆႉ မၼ်းပဵၼ်ႁိုဝ်ၼႆ ႁဝ်းႁဵၼ်းႁူႉလႄႈ မေႃယူႇၸွမ်းမၼ်းလႆႈ။ ႁဝ်းၵေႃႈသမ်ႉမီးၺၢၼ်ႇပိၺ်ႇၺႃႇ။ မၢင်ၸိူဝ်ႉမၢင်မဵဝ်း ယေႃးၵႃႇၼႆႉ ယႃၵေႃႈႁၢႆ ဢမ်ႇယႃၵေႃႈႁၢႆၼင်ႇၵဝ်ႇ။ မၢင်ၸိူဝ်ႉမၢင်မဵဝ်း ယႃၵေႃႈတၢႆ ဢမ်ႇယႃၵေႃႈတၢႆ။ မၢင်ၸိူဝ်ႉမၢင်မဵဝ်းၼႆႉ ပေႃးဢမ်ႇယႃသမ်ႉဢမ်ႇႁၢႆ။ ယေႃးၵႃႇဢၼ်ဢမ်ႇယႃယင်းဢမ်ႇႁၢႆ ဢၼ်ဝႃႈၼၼ်ႉ ပဵၼ်သင်လႃႇ။ ယေႃးၵႃႇဢၼ်တေဢွၼ်ႁဝ်းၵိူတ်ႇတၢႆၼႆႉ ပေႃးႁဝ်းဢမ်ႇယႃတႄႉတႄႉ ဢမ်ႇႁၢႆ။ ဢၼ်ႁဝ်းမႃးႁႃတြႃးၼႆႉ ပွင်ႇဝႃႈပဵၼ်ယႃႈယႃဢမတ။ ယႃႈယႃဢမ်ႇတၢႆၼႆႉ ပဵၼ်သင်၊ ပဵၼ်ဢၼတ်ႉတ။ ယႃၵေႃႈတၢႆ ဢမ်ႇယႃၵေႃႈတၢႆၼႆႉ ပဵၼ်သင်၊ ပဵၼ်ဢတ်ႉတ။ ၶႂ်ႈယႃၸိူဝ်းယႃ ပေႃးယႃဢမ်ႇၸပ်းမဵဝ်းမၼ်း တၢႆတိၵ်းတိၵ်းဢႃႈ၊ ၵိူတ်ႇယဝ်ႉတၢႆတိၵ်းတိၵ်းဢႃႈ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဢႃႈ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ပဵၼ်ယႃႈယႃဢမ်ႇတၢႆ၊ ပဵၼ်ယႃႈယႃဢမတ၊ ပဵၼ်ယႃႈယႃဢၼတ်ႉတ၊ ၼႆႉပဵၼ်ယႃႈယႃဢမ်ႇတၢႆ။ ဢၼ်ၼႆႉ ပေႃးႁဝ်းဢမ်ႇယႃၼႆႉ ဢမ်ႇလႆႈဝႃႈ၊ ဢမ်ႇယႃၼႆႉ မၼ်းတိုၼ်းဢမ်ႇႁၢႆဝႃႈ၊ မၼ်းတိုၼ်းတိတ်းၸပ်းၵပ်းႁဝ်းၵႂႃႇ ၵူႈၽဝၸၢတ်ႈပၢၼ်ဝႃႈ။ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ႁဝ်းၼႆႉ ႁဝ်းဢမ်ႇတေဢမ်ႇထၢင်ႇယႂ်ႇၽႂ်ဢေႃႈ။ ၵမ်းၼႆႉ ႁဝ်းဢဝ်တူဝ်ႁဝ်းလွတ်ႈလႆႈဢေႃႈ။ ႁဝ်းယူႇတီႈလႂ် သဝ်းတီႈလႂ် ၵမ်းလိုၼ်းသုတ်းမႃး တီႈပိုင်ႈတီႈဢိင်ႁဝ်းၼႆႉ လိူဝ်သေတြႃးၼႆႉ ဢမ်ႇမီးဢၼ်လႂ် ဢၼ်တေပိုင်ႈဢိင်လႆႈၼႆႉ။ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၼႆႉၵေႃႈ ပိုင်ႈဢိင်လႆႈ ၸူဝ်ႈၵႅပ်ႉၸူဝ်ႈၶၢဝ်း၊ ဢမ်ႇဝႃႈပိုင်ႈဢိင်ဢမ်ႇလႆႈတႄႉ ဢမ်ႇၸႂ်ႈၼင်ႇၵဝ်ႇ၊ ပိုင်ႈဢိင်လႆႈယူႇ မၼ်းၸူဝ်ႈၵႅပ်ႉၸူဝ်ႈၶၢဝ်း ဢမ်ႇပိုင်ႈဢိင်လႆႈသေႇသေႇ၊ ပိူၼ်ႈၵေႃႈတေဢမ်ႇလႆႈမႃးလုမ်းလႃးႁဝ်း တေႃႇၸူဝ်ႈသုတ်းပၢၼ်ၼင်ႇၵဝ်ႇ။ တႃႇတေပိုင်ႈဢိင် တႃႇတေပိုင်ႈဢိင်လႆႈတႄႉတႄႉ မၼ်းပဵၼ်တြႃးၼႆ။ ပေႃးႁဝ်းမေႃဝႆႉဝၢင်းၸႂ်ၼႆ ယူႇတီႈလႂ်သဝ်းတီႈလႂ်ၵေႃႈ မၼ်းၵတ်းယဵၼ်ၵႂႃႇ။ ပေႃးႁဝ်းမေႃဝႆႉဝၢင်းၸႂ် ယူႇၼိူဝ်ၸိၵ်း လွႆငိုၼ်းလွႆၶမ်းၵေႃႈ မၼ်းမီးလွင်ႈတၢင်းသိူဝ်းၸႂ်လႆႈဝႃႈ။ တူၺ်းလူး ဢၼ်ပိူၼ်ႈပဵၼ်သႃႇဝုၼ်ႇသႃႇမႃႉ သႃႇဝုၼ်ႇလူင်ၵေႃႈ ဢမ်ႇပူၼ်ႉလူးတၢင်းတၢႆ၊ ယေႃးၵႃႇၵေႃႈ ပဵၼ်ၼင်ႇၵဝ်ႇ၊ ပဵၼ်ၼိုင်ႈၶုၼ်ဝၢၼ်ႈၶုၼ်မိူင်း ပဵၼ်ၶုၼ်ႁေႃၶမ်း ပဵၼ်ၶုၼ်ဢုပ်ႉ လူၵ်ႈၵမ်ႇၽႃႇၵေႃႈ မၼ်းဢမ်ႇပူၼ်ႉလႆႈၼင်ႇၵဝ်ႇလူး။ လွင်ႈတၢင်းၸဵပ်း တၢင်းထဝ်ႈ တၢင်းတၢႆၼၼ်ႉ ဢမ်ႇမီးၽႂ်ပူၼ်ႉလႆႈလူး၊ မၼ်းၵေႃႈဢမ်ႇၶႂ်ႈတၢႆၼင်ႇၵဝ်ႇ။ ၵူၺ်းၵႃႈ ၶၢဝ်းယၢမ်းမၼ်းမႃးၵေႃႈ ၵႃႈတေလႆႈတၢႆၼႃႇ။ ၸွင်ႇဝႃႈ ပေႃးမႃးဝူၼ်ႉ တင်ႈတႄႇငဝ်ႈႁူဝ်ပိုင်းမၼ်းၼႆႉ တင်ႈတႄႇႁဝ်းမႃးတႄႇပတိသၼ်ႇထေႇၼႆႉ ဢီႈသင်ၵေႃႈ ဢမ်ႇမီးမႃးၸွမ်းႁဝ်း။ တေႃႈၼင်ႇႁူဝ်ဝႃႈ မိုဝ်းၶႃ ယင်းပႆႇၽုတ်းပေႃႇတိူဝ်ႉ။ မိူဝ်ႈဢၼ်ဝိၺ်ႇၺၢၼ်ႇမၼ်း ၸုတိၵိူတ်ႇၶိုၼ်ႈမႃးၼႆႉ ယင်းပႆႇႁူႉဝႃႈ ပဵၼ်တူဝ်ၽူႈတူဝ်မႄႈတိူဝ်ႉ၊ ယူႇယူႇႁိုင်ႁိုင်မႃး ၸင်ႇတေႁူႉၵူၺ်း။ တင်ႈတႄႇမႃးဢဝ်တႄႇပတိသၼ်ႇထေႇၼႆႉ ႁူဝ်မီးတီႈလႂ် မိုဝ်းမီးတီႈလႂ် ၶႃမီးတီႈလႂ် ဢမ်ႇပႆႇပေႃႇတိူဝ်ႉ၊ ယင်းဢမ်ႇမီးသင်တိူဝ်ႉ။ ထိုင်တီႈၵွႆးၵွႆးယႂ်ႇ ယႂ်ႇ ယႂ်ႇ တဵမ်လိူၼ် 2 လိူၼ် 3 လိူၼ် 9 လိူၼ် 10 လိူၼ်မႃးၼႆႉ ပေႃးၵႂႃႇသွင်ႇၼႆ ၸင်ႇတေႁူႉဝႃႈ ပဵၼ်ၵူၼ်းယိင်းၵူၼ်းၸၢႆး။ ထိုင်တီႈၽုတ်းဢွၵ်ႇမႃး ထဝ်ႈထဝ်ႈၵႄႇၵႄႇယဝ်ႉ ၸမ်တၢႆမႃးယဝ်ႉၼႆၵေႃႈ ပိူၼ်ႈၵေႃႈၽဝ်ပႅတ်ႈၵူၺ်းၼင်ႇၵဝ်ႇ။ ၶူဝ်းၶွင်ဢၼ်မီးၵႃႈမီးၶၼ်ၼႆႉ ပိူၼ်ႈပၼ်ၵႂႃႇ ႁဝ်းႁႃမႃးလႆႈၵိုဝ်းၵေႃႈ ဢမ်ႇၸၢင်ႈဢဝ်မိူဝ်းလႆႈ။ လိူဝ်သေလွင်ႈလီလႄႈလွင်ႈႁၢႆႉ ဢၼ်တေၵႂႃႇၸွမ်းႁဝ်း ဢၼ်တီႈႁဝ်းလႆႈႁဵတ်းဝႆႉ။ လိူဝ်သေၼၼ်ႉၼႆႉ ဢုတ်ႉၸႃႇၶူဝ်းၶွင်ယတၼႃႇ လုၵ်ႈလၢင်း ပီႈၼွင်ႉၸိူဝ်ႉၶိူဝ်း တင်းမူတ်းတင်းသဵင်ႈၼၼ်ႉ ၵႂႃႇၸွမ်းလႆႈဝႃႈ။ လိူဝ်သေတၢင်းလီလႄႈတၢင်းႁၢႆႉ ဢၼ်တေမိူဝ်းၸွမ်းႁဝ်းလႆႈၼၼ်ႉ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆၵေႃႈ မၼ်းလီဢိမ်ႇလီဝိူဝ်ႇလီၸၢၼ်းၼႃႇ၊ မၼ်းဢမ်ႇမီးလွၼ်ႉမီးၵႅၼ်ႇသင်။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ဢၶိင်ႇၶႃႈၶၢဝ်းယၢမ်းႁဝ်း ၽွင်းယၢမ်းမိူဝ်ႈလဵဝ်ၼႆႉ ဢသၢၵ်ႈၵေႃႈ ဢမ်ႇပႆႇတဵမ် ဢမ်ႇပႆႇထိုင်ပၢၵ်ႇၵေႃႈတၢႆဢႃႈ။ ဢသၢၵ်ႈမၼ်းပဵၼ်ၶၢဝ်းယၢမ်း ဢသၢၵ်ႈပွတ်းဢႃႈ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းတေပွတ်းလူင်းတိၵ်းတိၵ်းဢႃႈ၊ 100 ပီယွမ်း 1 ပီ၊ 100 ပီယွမ်း 1 ပီၼႃႇ။ တေႃႇထိုင်ဢသၢၵ်ႈၵူၼ်းၼႆႉ မီး 10 ပီၵူၺ်းဝႃႈ တၼ်းၼၼ်ႉဝႃႈ။ မၼ်းတေယႂ်ႇၶိုၼ်ႈၼႆႉ မၼ်းၸႂ်ႈ မၼ်းတေယွမ်းလူင်းတိၵ်းတိၵ်းဝႃႈ ဢသၢၵ်ႈၵူၼ်းႁဝ်းၼႆႉ။ ဢသၢၵ်ႈယၢဝ်း ဢၼ်ဝႃႈၼႆႉ တေဢမ်ႇမီးဢႃႈ။ 100 ပီယွမ်း 1 ပီ၊ 100 ပီယွမ်း 1 ပီ။ ၽြႃးပဵၼ်ၸဝ်ႈႁေႃးဝႆႉၼႆႉ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ၽြႃးပဵၼ်ၸဝ်ႈလႆႈဢႃႇယု 80 ၵူၺ်းၼႃႇ။ ဝေႇလႃႇၵၢပ်ႈပၢၼ်ၽွင်းယၢမ်းၵူၼ်းမိူဝ်ႈၼၼ်ႉၼႆႉ လႆႈ 120၊ ၸဝ်ႈဢႃႇၼၼ်ႇတႃႇ ၸဝ်ႈမႁႃႇၵတ်ႉသပ ၶဝ်ၸိူဝ်းၼႆႉ ၼၢင်းဝိသႃၶႃႇ ၶဝ်ၸိူဝ်းၼႆႉ ၶဝ်လႆႈဢႃႇယု 120။ ၵေႃႈၼႆ ပူၼ်ႉမႃးယူႇ 2567 ဢသၢၵ်ႈၼႆႉ ယွမ်းမႃးယူႇ 25 26 ပီယဝ်ႉ၊ မၼ်းထိုင်ပၢၵ်ႇဢၼ်ဝႃႈၼၼ်ႉ၊ ထိုင်ၵေႃႈထိုင် 90 ယဝ်ႉၵေႃႈ မၼ်းသမ်ႉတေယွမ်းလူင်းတိၵ်းတိၵ်းဢႃႈ၊ ၵေႃႈ 100 ပီ ယွမ်း 1 ပီ ထႅင်ႈဢဝ်ၼႃႇ။ ပေႃး 5000 ပီၼႆၵေႃႈ မၼ်းတေယွမ်းၼႆ၊ သႃႇသၼႃႇ 5000 ပီယဝ်ႉ မၼ်းတေၵိုတ်းထႅင်ႈ ၵူၼ်းၼႆႉ ပူၼ်ႉ 60 70 ၵေႃႈ တၢႆတိၵ်းတိၵ်းဢႃႈ။ ပဵၼ်ၸိူင်ႉၼၼ်ၼႆ တေႃႇထိုင်ဢသၢၵ်ႈၵူၼ်းၼႆႉ 10 ပီဝႃႈ။ ပေႃးဝႃႈ 10 ပီမႃးၼႆ ဢမ်ႇႁူႉပီႈ ဢမ်ႇႁူႉၼွင်ႉ ဢမ်ႇႁူႉပေႃႈႁူႉမႄႈဝႃႈ၊ ၽႂ်ၶႂ်ႈႁဵတ်းၸိူင်ႉႁိုဝ်ၵေႃႈ မိူၼ်သတ်ႉတဝႃႇဝႃႈ၊ ၶႂ်ႈၶႃႈၵၼ်ၵေႃႈၶႃႈ ၶႂ်ႈႁႅမ်ၵေႃႈႁႅမ်ဝႃႈ။ ၼႂ်းၶၢဝ်းတၢင်း 7 ဝၼ်းၼႆႉ ၶႃႈၵၼ်ႁႅမ်ၵၼ်ၼႆႉ ပေႃးတၢႆၵွင်တၢႆ ဝၢၵ်ႇတၢႆဝိူဝ်ဝႆႉမူတ်းမူတ်းဝႃႈ ၼႂ်းလေႃးၵႃႉၼႆႉ။ တၢႆၵႂႃႇ ပေႃးတဵမ်ပိၵ်ႉမူတ်းဝႃႈ။ ၵမ်းၼႆႉ ဢၼ်ၸႃႉ ဢၼ်တၼ်းႁူႉတူဝ်လႄႈ ၶဝ်ပၢႆႈၶဝ်ႈတိူၼ်ႇၶဝ်ႈပႃႇ ၵႂႃႇဢဝ်သိၼ် ၸိူင်ႉၼႆ။ ၵမ်းၼႆႉ ယူႇယူႇမႃးၼႆႉ ဢသၢၵ်ႈၵူၼ်းၼႆႉ သမ်ႉၸင်ႇတေၵွႆႈၵွႆႈတူဝ်းၶိုၼ်းထႅင်ႈဝႃႈ။ ပေႃးၵူၼ်းမီးသိၼ်ယဝ်ႉၵေႃႈ 100 ပီ သမ်ႉၶိုၼ်ႈ 1 ပီ၊ 100 ပီ ၶိုၼ်ႈ 1 ပီ ထိုင်ဢသင်ႇၶႆႇပုၼ်ႉဝႃႈ ၵူၼ်းႁဝ်းၼႆႉ ယၢဝ်းလိူဝ်ၽီလိူဝ်သၢင်ထႅင်ႈဝႃႈ။ မၼ်းဢၢပ်ႇၼမ်ႉၶပ်ႉဢမ်ႇလႆႈဝႃႈ ဢသၢၵ်ႈၵူၼ်းၼႆႉ ဢမ်ႇမီးမၵ်းၶၢၼ်းဝႃႈ။ ၼိုင်ႈဢသင်ႇၶႆႇၼႆႉ မၼ်းငၢႆႈငၢႆႈၼေႃႈ၊ မၼ်းၼမ်ဝႃႈၼမ်ဢႃႈ၊ ဢၼ်ၼပ်ႉၵေႃႈဢမ်ႇလႆႈၼၼ်ႉၼႃႇ။ ဢၼ်ႁဝ်းလႆႈတၢႆတၢႆၵိူတ်ႇၵိူတ်ႇမႃးၼႆႉ ၼႂ်းလူၵ်ႈပုၼ်ႉၼႆႉၵေႃႈ ပေႃးတဵမ်ပိၵ်ႉၵႂႃႇမူတ်းၼႆႉ ယင်းပႆႇတႅၵ်ႈၼိူင်းလႆႈဝႃႈ ဢသင်ႇၶႆႇၼၼ်ႉ တၢင်းၼမ်မၼ်းၼၼ်ႉ။ ၸင်ႇဝႃႈ 100 ပီ 100 ပီလႄႈ ၸင်ႇလႆႈမီးၼၢင်းၽီလူင်းမႃးလႄႈ ဢဝ်ၽႃႈၸဵတ်ႉမၼ်းၼႆႉလႄႈ မႃးထူဝ်းပၼ်တီႈ ႁိၼ်သဝ်မိူင်းၼႆႉ 100 ပီၼိုင်ႈပွၵ်ႈ။ ႁဵတ်းၸိူင်ႉၼႆ လူင်းမႃးတေႃႇထိုင်ႁိၼ်ၼၼ်ႉ ပေႃးလိူမ်ႈ ပေႃးဢမ်ႇမီးသင်ဝႃႈ ဢမ်ႇပႆႇဝႃႈၶတ်း ပႆႇဝႃႈပေႃႉဝႃႈတီလိူဝ် ၵေႃႈႁႃထူဝ်းၸိူင်ႉၼၼ်ၵူၺ်း ၸဵတ်ႉၸိူင်ႉၼၼ်ၵူၺ်း တေႃႇထိုင်ပေႃးႁၢႆၵႂႃႇၼၼ်ႉ ၸင်ႇလႆႈဝႃႈ ႁွင်ႉဝႃႈ ၼိုင်ႈဢသင်ႇၶႆႇဝႃႈ။ ပေႃးပဵၼ်မိူၼ်ၸိူင်ႉၼၼ်ယဝ်ႉ ထိုင်မိူဝ်ႈဢႃႇယုဢသၢၵ်ႈၵူၼ်းႁဝ်း လူင်းဢႃႈ ၵမ်းၼႆႉ 100 ပီ သမ်ႉယွမ်းၶိုၼ်း 1 ပီ 1 ပီ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇ 100,000 ပီဝႃႈ။ ပေႃးဝႃႈမီး 100,000 ပီယဝ်ႉၼႆ ၽြႃးဢရိယမဵတ်ႉတႆႇၼႆႉ ၸင်ႇလႆႈလူင်းမႃးဝႃႈ။ မၼ်းငၢႆႈငၢႆႈၼင်ႇၵဝ်ႇ။ ပေႃးလၢတ်ႈတႄႉမၼ်းငၢႆႈ ၵူၺ်းၵႃႈမၼ်းတေထိုင်ၼႆႉ မၼ်းငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းတမ် တြႃးၼၼ်ႉၼႆႉ ၵေႃႈႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ် ပဵၼ်တူဝ်ၸဝ်ႈၵဝ်ႇ။ ဢၼ်မၼ်းႁၼ်ၵဝ်ၼႆႉ ဢၼ်ၼၼ်ႉၼႃႇ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၵဝ်ဢႃႈ။ ႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ၵဝ်ဢႃႈ။ ႁၵ်ႉၼႃႇလိူဝ်တူဝ်ၵဝ် မၼ်းပဵၼ်ၸႂ်ၵဝ်ဢႃႈ။ ႁၵ်ႉၼႃႇလိူဝ်ၸႂ်ၵဝ် မၼ်းပဵၼ်ၸဵပ်းၵဝ်ဢႃႈ။ ႁၵ်ႉၼႃႇလိူဝ်ၸဵပ်းၵဝ် မၼ်းပဵၼ်ၽဝမႂ်ႇၶွင်ၵဝ်ဢႃႈ။ ၸင်ႇဝႃႈ ပေႃးမႃးၼင်ႈသိုပ်ႇၵၢၼ်တြႃးၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ ပူတ်ႇမိူၺ်ႈ ၶဝ်ႈမႃးတီႈၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်ၽွၼ်းဢၵျူဝ်းတုၵ်ႉၶ။ ယႃႇပေၶႂ်ႈႁႂ်ႈၸဵပ်းမၼ်းႁၢႆ လူဝ်ႇထိင်းႁဵတ်ႇႁၢၵ်ႈငဝ်ႈမၼ်းၵူၺ်း။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းပဵၼ်လွင်ႈၶွင်မၼ်းဢႃႈ၊ မၼ်းပဵၼ်ၽၢၼ်မၼ်းၵူၺ်း။ မၼ်းတိုၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ မၢင်ပွၵ်ႈၸဵပ်းၵႄႇ မၢင်ပွၵ်ႈၸဵပ်းၼမ်။ ၵၢၼ်ႁဝ်းၼႆႉ မၼ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ။ ယွၼ်ႉပိူဝ်ႈသင်လႄႈၸဵပ်း ဢမ်ႇယိူၼ်ႉလႆႈ၊ ယွၼ်ႉပိူဝ်ႈသင်လႄႈဢမ်ႇယိူၼ်ႉလႆႈ၊ ယွၼ်ႉပိူဝ်ႈသင်လႄႈၶႂ်ႈၽိုၼ်ႉ၊ ယွၼ်ႉပိူဝ်ႈသင်လႄႈၶႂ်ႈၼိုင်၊ ယွၼ်ႉပိူဝ်ႈသင်လႄႈၶႂ်ႈၶၢႆႉၼႆႉ ယွၼ်ႉပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ်ၸဵပ်း၊ ပဵၼ်ၶႃၵဝ်ၶိုၼ်ႈ၊ ပဵၼ်ဢႅဝ်ၵဝ်ၸဵပ်း၊ ပဵၼ်တွင်ႉၵဝ်ၸဵပ်း ၼႆႉႁဝ်းၸင်ႇလႆႈၶႂ်ႈၼိုင်ဢႃႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်ၶႃၵဝ် မိုဝ်းၵဝ် တူဝ်ၵဝ်ၼၼ်ႉၼႃႇ။ ပေႃးမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်ၶႃၵဝ် မိုဝ်းၵဝ် တူဝ်ၵဝ်ၼႆၵေႃႈ တၢင်းဝူၼ်ႉၽိတ်းၵေႃႈမႃးၸွမ်း၊ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃမိုၼ်းတႃၼႆ မွင်းၶိင်ႇမွင်းၶၢဝ်းမွင်းယၢမ်းၼႆၼႆႉ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ဢၼ်ၼၼ်ႉၼႃႇ ပေႃးပဵၼ်ၼၼ် သမ်ႉတေလႆႈႁဵတ်းႁိုဝ် ဢဝ်သမႃႇတိထိ လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ ႁွင်ႉဝႃႈပဵၼ်သဵၼ်ႈတၢင်းမၵ်ႉ မၵ်ႉၵသဵတ်ႈၸႃႇ ႁွင်ႉဝႃႈမၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်သင် ပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ မၼ်းၸဵပ်း ၸဵပ်းႁူဝ် ႁူဝ်ဢမ်ႇမီး၊ ၶႃၶိုၼ်ႈ ၶႃဢမ်ႇမီး၊ ဢႅဝ်ၶိုၼ်ႈ ဢႅဝ်ဢမ်ႇမီး။ ဢၼ်ၶိုၼ်ႈၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼႆႉ မၼ်းပဵၼ်လၢႆးမၼ်း လၢႆးတႃႇတေၵွၵ်းဢွၵ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ။ ႁဵတ်ႇႁၢၵ်ႈငဝ်ႈဢၵျွင်း သမ်ႉဝႃႈပဵၼ်ၵဝ် မီးၵဝ် ပဵၼ်ပိူၼ်ႈ မီးပိူၼ်ႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ သမ်ႉ ဢမ်ႇမီးၵဝ် ဢမ်ႇမီးၶဝ် ဢမ်ႇမီးႁဝ်း ဢမ်ႇမီးပိူၼ်ႈ ပဵၼ်ဢၼတ်ႉတၼႃႇ ဢမ်ႇၸႂ်ႈတူဝ်ၵဝ်။ မၼ်းၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်။ ဢတ်ႉတသမ်ႉဝႃႈပဵၼ်တူဝ်ၵဝ်ၸႂ်ၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈတူဝ်ၵဝ်ၸႂ်ၵဝ်။ ဢတ်ႉတသမ်ႉဝႃႈပဵၼ်တူဝ်ၵဝ်ၸႂ်ၵဝ်ၸဵပ်းၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ မၼ်းပဵၼ်ဢၼတ်ႉတ။ ၸဵပ်းၶိုဝ်းၸဵပ်း ဢမ်ႇႁူႉပိူင်ႇလႆႈ ဢၼတ်ႉတ။ ၵိုင်ႇတၢၼ်ႇတႅၼ်းႁဝ်းႁၼ်လႄႈႁဝ်းဝူၼ်ႉ မၼ်းၶႂ်ႈၸဵပ်းၵူၺ်း ႁဝ်းမီးလွင်ႈတၢင်းယိူၼ်ႉ။ ပေႃးဢၼုလေႃးမၺၢၼ်ႇ မၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ပေႃးႁဝ်းၸုၼ်ႉ ၸုၼ်ႉ ၸုၼ်ႉ မၼ်းတေႁႅင်းၶိုၼ်ႈ ႁႅင်းၶိုၼ်ႈ မၼ်းတေႁတ်း ႁတ်း ႁတ်းၶိုၼ်ႈၼႆၵေႃႈ တေႃႇထိုင်မၼ်းပေႃးထိုင်သုတ်း ထိုင်တီႈ ထိုင်ပၵ်း ထိုင်ပိူင် ၸဵပ်းမၼ်းပေႃးသုတ်းၵႂႃႇ တုၵ်ႉၶပေႃးသုတ်းၵႂႃႇ ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ တီႈတႄႉတႄႉ ပေႃးမၼ်းယိူၼ်ႉၵႂႃႇတိၵ်းတိၵ်းၼႆၼႆႉ တုၵ်ႉၶမၼ်းတေမႃး ၸဵပ်းမၼ်းတေမႃး ပေႃးမၼ်းၸဵပ်းမႃး တုၵ်ႉၶမႃးယဝ်ႉၵေႃႈ ဢတ်ႉတၼႆႉ မၼ်းတေၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃး တေႃႇထိုင်ႁဝ်းပေႃးၸုၼ်ႉဢတ်ႉတလႆႈ။ ပေႃးဝႃႈဢတ်ႉတတူၵ်းၵႂႃႇယဝ်ႉၼႆၵေႃႈ တုၵ်ႉၶလႄႈၸဵပ်းၼၼ်ႉၵေႃႈ မၼ်းၵေႃႈသုတ်းၵႂႃႇ မၼ်းၵေႃႈတူၵ်းၵႂႃႇ။ ပေႃးမၼ်းတူၵ်းၵႂႃႇၵေႃႈ ၶဝ်ႈၵႂႃႇပဵၼ်ၽွၼ်းဢၵျူဝ်းသုၶ။ ပေႃးတုၵ်ႉၶသုတ်းယဝ်ႉၵေႃႈ သုၶၵိူတ်ႇၵမ်းလဵဝ်ဢႃႈ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလပ်းၵႂႃႇယဝ်ႉ ၽွၼ်းဢၵျူဝ်းတုၵ်ႉၶၵေႃႈလပ်းၵႂႃႇ။ ပေႃးႁဵတ်ႇလပ်းၵေႃႈၽွၼ်းလပ်း ပေႃးၽွၼ်းလပ်းၵေႃႈၽွၼ်းၵိူတ်ႇ။ ၽွၼ်းသင်ၵိူတ်ႇလႃႇ ၽွၼ်းသုၶ။ ၽွၼ်းသုၶသမ်ႉပဵၼ်သင် ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇသမ်ႉပဵၼ်ႁိုဝ် ၼိတ်ႉၸ သၼ်ႇတိ သုၶ ဢမတထၢတ်ႈ မၼ်းတေလႆႈႁပ်ႉပွႆႇ ၶဝ်ႈၵႂႃႇပဵၼ်ၽြႃးသမႃႇပတ်ႉၵမ်းလဵဝ်။ မီးဢၼိတ်ႉၸ မီးတုၵ်ႉၶ ဢၼတ်ႉတၼႆႉ မၼ်းၵေႃႈၵိုတ်းပႅတ်ႈယဝ်ႉဢႃႈ၊ မၼ်းပဵၼ်ဢမတပႅတ်ႈယဝ်ႉ။ ၼႆႉႁွင်ႉဝႃႈ မၼ်းပဵၼ်ၽွၼ်းဢၵျူဝ်းသုၶ။ ပေႃးႁဵတ်းၵၢၼ်ၵႂႃႇတိၵ်းတိၵ်းၼႆၵေႃႈ ႁဝ်းတေလႆႈထူပ်းၵမ်းလဵဝ်ဢႃႈ။ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ၸႂ်ႈဝႃႈတၢႆႁဝ်းတေလႆႈထူပ်း ဢမ်ႇၸႂ်ႈ။ ပေႃးဢတ်ႉတတၢႆၵေႃႈ ထူပ်းၵမ်းလဵဝ်ဢႃႈ။ ၵူၼ်းတႄႉဢမ်ႇတၢႆ ဢတ်ႉတတေတၢႆ။ ပေႃးတၢႆယဝ်ႉၵေႃႈထူပ်းဢႃႈ။ တေဝႃႈတၢႆယဝ်ႉၵေႃႈ ဢဝ်ၼိပ်ႉပၢၼ်ႇဢၼ်ဝႃႈၼၼ်ႉ ဢမ်ႇၸႂ်ႈ။ ၼိပ်ႉပၢၼ်ႇမၼ်းမီးသွင်ပိူင်ၼႃႇ။ သဢုပတိသေႇသၼိပ်ႉပၢၼ်ႇ ဢၼုပတိသေႇသၼိပ်ႉပၢၼ်ႇၼႃႇ။ သဢုပတိသေႇသၼိပ်ႉပၢၼ်ႇၼႆႉ ယင်းတိုၵ်ႉမီးၶၼ်ႇထႃႇယူႇ။ ႁွင်ႉဝႃႈ ၵိလေႇသၼိရေႃးထ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ဝၢင်းၶၼ်ႇထႃႇဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းလႄႈ ဢဝ်ဢႃႇယုင်ႇၸႂ်ၼၼ်ႉ ၵႂႃႇယူႇတီႈၼိပ်ႉပၢၼ်ႇ။ ၼႆႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ဢၼုပတိသေႇသၼိပ်ႉပၢၼ်ႇၼႆႉ လပ်းၶၼ်ႇထႃႇယဝ်ႉၼႆႉ ပွၵ်ႈၵႂၢမ်းႁဝ်းၵေႃႈ ႁွင်ႉဝႃႈတၢႆၼၼ်ႉၼႃႇ။ တၢႆယဝ်ႉၵေႃႈ မၼ်းဢမ်ႇၵိူတ်ႇဢႃႈ။ ပေႃးမၼ်းဢမ်ႇၵိူတ်ႇယဝ်ႉၵေႃႈ ၼၼ်ႉ ဢၼုပတိသေႇသၼိပ်ႉပၢၼ်ႇ။ ဢၼုၼႆႉ ပွင်ႇဝႃႈ မၼ်းဢမ်ႇမီးဢႃႈ၊ ၶၼ်ႇထႃႇႁႃႈပိူင်ၼႆႉ ၽဝ်ပႅတ်ႈမူတ်းယဝ်ႉဢႃႈ၊ ဢမ်ႇၶၢင်ႉဢမ်ႇလိူဝ်ထႅင်ႈယဝ်ႉဢႃႈ။ ႁပ်ႉပွႆႇၼိပ်ႉပၢၼ်ႇ တီႈၵတ်းယဵၼ် ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ၼႆၵေႃႈ ႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။